ထမ်ႇမတြႃး ဢၼ်ၸိုဝ်ႈဝႃႈ ဢဝိၸ်ႉၸႃႇယၢပ်ႈ တၼ်ႇႁႃႇ တၼ်ႇႁႃႇမတ်ႉ ႁေႃးဝႆႉမိူဝ်ႈဝၼ်းထီႉ 7 လိူၼ် 9 ပီ 2562 ဝႃႇ တီႈဝတ်ႉဢၼတ်ႉတ ဝိပသ်သၼႃႇ ၵမ်ႇမထၢၼ်း ၵၢတ်ႇၵူႇ ဝဵင်းတူၼ်ႈတီး။ ၵွၼ်ႇတီႈၼင်ႈပတိပတ်ႉၵူႈၵမ်း ၵမ်းၼႆႉ ၶဝ်ဢွၼ်ၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ၵဝ်ၶႃႈဝႆႈၶႃႈဢေႃႈ။ ထမ်ႇမင်ႇ တီႈထမ်ႇမၼတ်ႉတၸဝ်ႈၼၼ်ႉ ပူႇၸေႇမိ ၵဝ်ၶႃႈဝႆႈၶႃႈဢေႃႈ။ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ၵဝ်ၶႃႈဝႆႈၶႃႈဢေႃႈ။ ၼူပ်ႉလူင်းၵႂႃႇတေႃႇဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈဢမ်ႇႁူႉသေလႄႈ တင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈၶဝ် ယႃႇႁႂ်ႈပဵၼ် ဢၼ်ႇတရၢႆးလူင် ဢၼ်ႁႄႉတၢပ်ႈ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ၼင်ႈဢၼတ်ႉတဝိပသ်သၼႃႇၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတၼႆႉ ႁဝ်းၼင်ႈၶၢႆႇၵူတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈၼႆ မိုဝ်းသွင်ၶွၼ်တၢင်ႇတၵ်း ပေႃးယဝ်ႉဝႆႉၼႆ ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈၼႃႇ ယဝ်ႉၵေႃႈ ယႃႇပေယွၼ်ႇယၢၼ်းၼႃႇ။ ဢၼ်လမ်ႇလွင်ႈမၼ်းတႄႉၼႆႉၵေႃႈ သမ်ႇမႃႇဝီႇရိယ တၢင်းၶတ်းႁၢၼ် တၢင်းၶတ်းၸႂ်ၶွင်ႁဝ်း ဢၼ်ၵႂႃႇတၢင်းၼႃႈၼၼ်ႉၼႆႉ ယႃႇပေႁႂ်ႈမၼ်းထွႆ ယႃႇပေႁႂ်ႈဝႄႉသၢႆႉဝႄႉၶႂႃ ဝႄႉတၢင်းၼိူဝ်လူင်းတၢင်းတႂ်ႈၼႆႉ ဢၼ်ၼႆႉ ၵပ်းၵၢႆႇလူၺ်ႈၼႂ်းၵၢၼ်ၼင်ႈပတိပတ်ႉႁဝ်းၼႆႉ ပဵၼ်ႁိုဝ်ၼႆၵေႃႈ ႁဝ်းၼင်ႈထႃႈၵဝ်ႇ ထႃႈလဵဝ် ဢၼ်ၼႆႉႁွင်ႉဝႃႈ သမ်ႇမႃႇဝီႇရိယ တၢင်းၶတ်းႁၢၼ် တၢင်းၶတ်းၸႂ်ႁဝ်း မၢၼ်ႇမႅၼ်ႈၸိုဝ်ႈၸႂ်ႈ။ ၵေႃႈၼႂ်းသမ်ႇမႃႇသမႃႇထိ တင်ႈမၼ်ႈ တင်ႈမၼ်ႈမိူၼ်ၼင်ႇ ဢမ်ႇၶဵင်ႈပူၼ်ႉ ဢမ်ႇယၢၼ်းပူၼ်ႉ။ ပေႃးႁဝ်းတင်ႈမၼ်ႈယဝ်ႉၼႆ သမ်ႇမႃႇသမႃႇထိ ပေႃးတင်ႈမၼ်ႈယဝ်ႉၼႆ မၼ်းတေပဵၼ် ပုၼ်ႈတႃႇတႃႇတေၸွႆႈႁႅင်း သမ်ႇမႃႇတိတ်ႉထိ မၼ်းတေႁၼ်ဢၼ်တႄႉမၼ်း။ ပေႃးဝႃႈ သမ်ႇမႃႇသမႃႇထိ တင်ႈမၼ်ႈ မၼ်းတေႁၼ်ဢၼ်ၸႅတ်ႈၸႅတ်ႈ ႁွင်ႉဝႃႈ သမ်ႇမႃႇတိတ်ႉထိ တေတဵမ်ထူၼ်ႈ တၢင်းႁၼ်ႁဝ်းတႄႉ တေႁၼ်တဵမ်တဵမ်။ မိူၼ်ၼင်ႇ သမ်ႇမႃႇဝီႇရိယ တၢင်းၶတ်းႁၢၼ် တၢင်းၶတ်းၸႂ်ႁဝ်းၼႆႉၵေႃႈ ၼင်ႇၼၼ်ၼင်ႇၵဝ်ႇ။ မိူၼ်ၼင်ႇႁဝ်းမီးၵႂႃႇတၢင်းသဵၼ်ႈတၢင်းသၢႆတၢင်းဢၼ်လႂ်သေဢမ်ႇဝႃႈ ႁဝ်းဢဵၼ်းဢၢၼ်းၵႂႃႇမိူင်းၼႆႉမိူင်းၼၼ်ႉ ဢဵၼ်းဢွၵ်ႇၵႂႃႇတၢင်းၼႆႉတၢင်းၼၼ်ႉၼႆႉ ပေႃးႁဝ်းဢမ်ႇမီးတၢင်းၶတ်းၸႂ် ႁဝ်းဢမ်ႇမီးတၢင်းၶတ်းႁၢၼ် ႁဝ်းဢမ်ႇမီးတၢင်းဢထိတ်ႉထၢၼ်ႇၼႆႉၵေႃႈ မၼ်းဢမ်ႇထိုင်လႆႈၼင်ႇၵဝ်ႇ။ ၸွင်ႇတေဝႃႈ သမ်ႇမႃႇဝီႇရိယ ဢၼ်ဝႃႈၼၼ်ႉ ၼႂ်းမၵ်ႉဢင်ႇၵႃႇပႅတ်ႇပိူင်ၼႆႉၼႆႉ မၼ်းတေလႆႈသီႇပိူင် ၼႂ်းပႅတ်ႇပိူင်ၼႆႉ မၼ်းတေလႆႈၸွႆႈႁႅင်းၵၼ် ၵူႈပိူင်ပိူင်။ ပေႃးမႃးယေႃႈၵႅပ်ႈတႄႉတႄႉၼႆၵေႃႈ ပၺ်ႇၺႃႇ သိၼ် သမႃႇထိ ပိၺ်ႇၺႃႇ သီႇလ သမႃႇထိၼႆႉ ယူႇလႆႈလႄႈ ဢၼ်လမ်ႇလွင်ႈမၼ်းၼၼ်ႉ ႁဝ်းယႃႇပေလိုမ်း ၵႂၢမ်းဢထိတ်ႉထၢၼ်ႇၶွင်ႁဝ်း၊ ႁဝ်းယႃႇပေလိုမ်း တၢင်းႁတ်းႁၢၼ်ၶွင်ႁဝ်း၊ ႁဝ်းယႃႇပေလိုမ်း တၢင်းယိူင်းဢၢၼ်းၶွင်ႁဝ်း၊ ႁဝ်းယႃႇပေလိုမ်း တၢင်းၶတ်းၸႂ်ၶွင်ႁဝ်းၼၼ်ႉ။ ႁဝ်းတေဢဵၼ်းဢၢၼ်းၵႂႃႇတီႈလႂ်ၼႆၵေႃႈ ႁႂ်ႈမၼ်းပေႃးထိုင်တီႈၼၼ်ႈ။ ဢၼ်ၼႆႉပွင်ႇဝႃႈ ႁဝ်းဢမ်ႇမျၢတ်ႈၵေႃႈ ယႃႇပေႁႂ်ႈသုမ်းၼၼ်ႉၼႃႇ။ ၵႃႈၼႆႉ ပေႃးဢဵၼ်းဢၢၼ်းၵႂႃႇယဝ်ႉၼႆ ဢၼ်တီႈဝႃႈ ဝႄႉသၢႆႉဝႄႉၶႂႃ ဝႄႉတၢင်းၼိူဝ်လူင်းတၢင်းတႂ်ႈၼႆႉ ဝႄႉသၢႆႉဝႄႉၶႂႃ ဝႄႉတၢင်းၼိူဝ်လူင်းတၢင်းတႂ်ႈၼႆႉ ပွင်ႇဝႃႈ ႁဝ်းလႅၵ်ႈလၢႆႈၶၢႆႉယူႇၼၼ်ႉ ၵမ်းပိၼ်ႇ ၵမ်းၶၢႆႉ ၵမ်းယၢႆႉ ၵမ်းၽိုၼ်ႉ ၵမ်းၼိုင် ၵမ်းတူင်ႉ ဢၼ်ၼႆႉပွင်ႇဝႃႈ ၵမ်းႁဝ်းမိူဝ်းဝႄႉသၢႆႉ ၵမ်းမိူဝ်းဝႄႉၶႂႃ ၵမ်းမိူဝ်းဝႄႉလူင်းတၢင်းတႂ်ႈ ၵမ်းမိူဝ်းၶိုၼ်ႈယူႇတၢင်းၼိူဝ်ၼႆႉ ဢၼ်ၼႆႉပွင်ႇဝႃႈ သမ်ႇမႃႇဝီႇရိယ တၢင်းႁတ်းႁၢၼ် တၢင်းၶတ်းၸႂ် တၢင်းတင်ႈၸႂ် တၢင်းယိူင်းဢၢၼ်း ႁဝ်းမၼ်းတဵမ်ထူၼ်ႈ။ ဢၼ်ၼႆႉမၼ်းပဵၼ်လမ်ႇလွင်ႈယူႇ ၼႂ်းဢထိထၢၼ်ႇတူဝ်ၼႆႉၵေႃႈ မိူၼ်ၼင်ႇ ပေႃးမီးဢၼ်ၼႆႉယဝ်ႉၼႆၵေႃႈ ႁဝ်းတေၵႂႃႇတၢင်းလႂ်ၵေႃႈ ပေႃးမိူဝ်ႈၵႃႈၸူဝ်ႈဢမ်ႇပႆႇထိုင်တိူဝ်ႉတႄႉ ၶႂ်ႈပဵၼ်ႁိုဝ်ၵေႃႈ ပွႆႇမၼ်းပဵၼ်ၼႆႉ ဢၼ်ၼႆႉၸွင်ႇတေ မၼ်းတေ ၵႂၢမ်းဢထိထၢၼ်ႇတူဝ်ၼႆႉၼႆႉၵေႃႈ လမ်ႇလွင်ႈတႄႉတႄႉယူႇ။ ပေႃးဢမ်ႇမီးၵႂၢမ်းဢထိထၢၼ်ႇၼႆၵေႃႈ ပေႃးၵူၼ်းႁဝ်းၵူႈၵေႃႉၵေႃႉၼႆႉ မၼ်းတေလႆႈမီးတၢင်းယိူင်းဢၢၼ်းၼႃႇ။ ႁဝ်းႁဵတ်းၵၢၼ်သင်ၵေႃႈယဝ်ႉ ႁဝ်းတေလႆႈၶဝ်ႈၸႂ်ၵၢၼ်ဢၼ်ၼၼ်ႉ၊ ႁဝ်းတေလႆႈႁၵ်ႉၵၢၼ်ဢၼ်ၼၼ်ႉ၊ ႁဝ်းတေလႆႈပွင်ႇၸႂ်ၼိူဝ်ၵၢၼ်ဢၼ်ၼၼ်ႉ၊ ႁဝ်းတေႁၵ်ႉၵၢၼ်တီႈဢၼ်ႁဝ်းႁဵတ်း ဢမ်ႇဝႃႈလွင်ႈၵၢၼ်သင်ၵေႃႈယဝ်ႉ။ ဢၼ်ၼႆႉၼႆႉ ပွင်ႇဝႃႈ ဢၼ်လမ်ႇလွင်ႈတႄႉတႄႉ တိုၵ်ႉၶိုၵ်ႉတႄႉတႄႉယူႇ။ မိူၼ်ၼင်ႇ သမ်ႇမႃႇသမႃႇထိၼႆႉ ၵၢၼ်ဝႆႉဝၢင်းတူဝ် ဝႆႉဝၢင်းၸႂ်ႁဝ်းၼၼ်ႉၵေႃႈ ဢမ်ႇၶဵင်ႈပူၼ်ႉ ဢမ်ႇယၢၼ်းပူၼ်ႉ ႁၼ်သၽႃႇဝဢၼ်တႄႉ တီႈမၼ်းပေႃႇၵိူတ်ႇၶိုၼ်ႈမႃး။ မိူဝ်ႈဢၼ်ၸႂ်ၽူင်ႉၽူင်ႉပိဝ်ပိဝ်ယူႇၵေႃႈ ႁူႉဝႃႈမၼ်းၸႂ်ၽူင်ႉၽူင်ႉပိဝ်ပိဝ်ယူႇ။ မိူဝ်ႈဢၼ်ၸဵပ်းမၼ်းပေႃႇၵိူတ်ႇၶိုၼ်ႈၼၼ်ႉၵေႃႈ ႁူႉဝႃႈမၼ်းၸဵပ်းမၼ်းပေႃႇၵိူတ်ႇၶိုၼ်ႈယူႇ။ မိူဝ်ႈဢၼ်ဝေႇတၼႃႇ တုၵ်ႉၶ သုၶ ဢုပဵၵ်ႉၶႃႇ မၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉၵေႃႈ ႁူႉယူႇ။ မၢင်ပွၵ်ႈၵေႃႈ သုၶ မၢင်ပွၵ်ႈၵေႃႈ တုၵ်ႉၶ။ ဢၼ်ၼႆႉ ႁၼ်သၽႃႇဝထမ်ႇမ တီႈဢၼ်မၼ်းတႄႉ တီႈမၼ်းၵိူတ်ႇၶိုၼ်ႈၼႂ်းတူဝ် ၼႂ်းၸႂ် ၼႂ်းၸဵပ်း။ ဢၼ်ၼႆႉပွင်ႇဝႃႈ ႁဝ်းဢမ်ႇလိုမ်းဝူၼ်ႉ ၶုၵ်းၸႂ်လႆႈ ႁၼ်ဝူၼ်ႉဝၢင်းတႅပ်းတတ်းၼႆႉ ၸွင်ႇတေဝႃႈ ႁဝ်းတေလႆႈႁူႉႁၼ် ဝူၼ်ႉဝၢင်းတႅပ်းတတ်းမၼ်းလႆႈ မၼ်းၼႃႇ။ ဢၼ်ၼၼ်ႉၶိုဝ်းလႄႈ မၼ်းတေႁၼ်မၢၼ်ႇမၢၼ်ႇမႅၼ်ႈမႅၼ်ႈၼၼ်ႉၼႆႉ တေလႆႈမီးသမ်ႇမႃႇသမႃႇထိ ၵၢၼ်တင်ႈမၼ်ႈ ဢမ်ႇၼိုင် ဢမ်ႇတူင်ႉ ဢမ်ႇၶၢႆႉ ဢမ်ႇလၢႆႈ ဢမ်ႇၽိုၼ်ႉ တင်ႈဝႆႉ။ ဢၼ်ၼႆႉပွင်ႇဝႃႈ သမ်ႇမႃႇသမႃႇထိ။ ပေႃးဝႃႈမၼ်းပေႃႇၵိူတ်ႇၶိုၼ်ႈမႃး ပဵၼ်ၼင်ႇႁိုဝ်ၵေႃႈယဝ်ႉၼႆႉ မၼ်းၸင်ႇတေမီးသမ်ႇမႃႇတိတ်ႉထိ ႁၼ်ဢၼ်ၸိုဝ်ႈၸႂ်ႈ။ ပေႃးမၼ်းၵိူတ်ႇယဝ်ႉၵေႃႈ လပ်းၵႂႃႇ၊ မၼ်းၵိူတ်ႇယဝ်ႉၵေႃႈ လပ်းၵႂႃႇ၊ မၼ်းၵိူတ်ႇယဝ်ႉၵေႃႈ လူႉၵႂႃႇ၊ မၼ်းပဵၼ်ယဝ်ႉၵေႃႈ လူႉၵႂႃႇ။ ဢၼ်တီႈမၼ်းပဵၼ်ယဝ်ႉ လူႉၵႂႃႇၼၼ်ႉ ၼၼ်ႉပဵၼ်ႁဵတ်ႇတုၵ်ႉၶ။ ႁဝ်းၵေႃႈတေႁၼ်လီလီ။ ပေႃးႁၼ်လီလီယဝ်ႉၼႆ ႁဝ်းတေယွမ်းႁပ်ႉတုၵ်ႉၶလႄႈ တေဝၢင်းတတ်းပဵၼ်ဢၼတ်ႉတလႆႈၵမ်းလဵဝ်။ ပေႃးႁဝ်းဢမ်ႇႁၼ်လီလီၼႆ ပေႃးဝႃႈမိူဝ်ႈမၼ်းပေႃႇၵိူတ်ႇၶိုၼ်ႈမႃးၼႆ ထမ်ႇမဢၼ်ဝႃႈၼၼ်ႉ မၼ်းသူင်ႇမႃးယဝ်ႉၼႆ ပေႃးမၼ်းသူင်ႇမႃးယဝ်ႉၼႆ ႁဝ်းသမ်ႉၵူဝ် ႁဝ်းသမ်ႉပၢႆႈ ႁဝ်းသမ်ႉၶၢႆႉ ႁဝ်းသမ်ႉယၢႆႈ ႁဝ်းသမ်ႉၼိုင်ၼႆ ႁဝ်းၵေႃႈဢမ်ႇႁၼ်မၼ်းႁဵတ်းပွၵ်ႈ။ မၼ်းတေပွင်ႇဝႃႈႁိုဝ်လႃႇ၊ ႁဝ်းသမ်ႉၵူဝ်ၽီႁဝ်းၶိုၼ်း၊ ႁဝ်းသမ်ႉၵူဝ်ၽိူဝ်ႉႁဝ်းၶိုၼ်း၊ ႁဝ်းသမ်ႉၵူဝ်ႁဝ်းၶိုၼ်းၼၼ်ႉၼႃႇ။ ႁဝ်းတေဢမ်ႇလႆႈၵူဝ်၊ ႁဝ်းတေလႆႈတူၺ်းၵႂႃႇ တၢမ်းသၽႃႇဝဢၼ်တႄႉ။ ဢၼ်ၼႆႉပွင်ႇဝႃႈ ႁႅင်းသမ်ႇမႃႇသမႃႇထိၼၼ်ႉ မၼ်းပဵၼ်ၵၢၼ်တႃႇတေၸွႆႈလိူဝ် ႁႅင်းသမ်ႇမႃႇတိတ်ႉထိ ႁၼ်ဢၼ်ၸိုဝ်ႈၸႂ်ႈ။ ၵေႃႈၼႆ ႁႅင်းသတိၼၼ်ႉၼႆႉ မၼ်းတေၸွႆႈႁႅင်းပိၺ်ႇၺႃႇၼႆႉ ႁႅင်းပိၺ်ႇၺႃႇ။ သတိဢၼ်ဝႃႈၼၼ်ႉ ဢမ်ႇဝူၼ်ႉလွင်ႈတၢင်းလင် ဢမ်ႇဝူၼ်ႉလွင်ႈတၢင်းၼႃႈ ယူႇၵပ်းပတ်ႉၸုပၼ်ႇ တီႈမၼ်းပေႃႇၵိူတ်ႇၶိုၼ်ႈ။ ဢၼ်တီႈပတ်ႉၸုပၼ်ႇမၼ်းပေႃႇၵိူတ်ႇၶိုၼ်ႈၵေႃႈ မၼ်းၵေႃႈပဵၼ်သၽေႃး ထၢတ်ႈလိၼ်ၼမ်ႉလူမ်းၾႆး တီႈဢၼ်လႅၵ်ႈလၢႆႈၶၢႆႉယူႇ ၼႂ်းတူဝ်လႄႈသင် ၼႂ်းၸႂ်လႄႈသင် ၼႂ်းဝေႇတၼႃႇၼၼ်ႉလႄႈသင် ႁၼ်သၽေႃးတီႈမၼ်းလႅၵ်ႈလၢႆႈၶၢႆႉယူႇ။ ဢၼ်ၼႆႉ သတိယူႇၵပ်းပတ်ႉၸုပၼ်ႇ ဢီႈသင်မၼ်းပေႃႇၵိူတ်ႇၶိုၼ်ႈမႃးၵေႃႈ ႁူႉႁၼ်ယဝ်ႉၵေႃႈ ဢဝ်ဝႃႈဝူၼ်ႉဝၢင်းတတ်းၵႂႃႇလႆႈၵမ်းလဵဝ်။ ၼႆႉၸင်ႇတေႁွင်ႉဝႃႈ သမ်ႇမႃႇသတိ ဢမ်ႇဝူၼ်ႉလွင်ႈတၢင်းလင် ဢမ်ႇဝူၼ်ႉလွင်ႈတၢင်းၼႃႈ။ ပေႃးႁဝ်းဝူၼ်ႉလွင်ႈတၢင်းလင်ၼႆ ပွင်ႇဝႃႈ သတိႁဝ်းမၼ်းမီးယဝ်ႉဢႃႈ၊ မၼ်းလုတ်ႇပွၵ်ႈၵႂႃႇၶိုၼ်းယဝ်ႉဢႃႈ။ ၵေႃႈၼႆ ပေႃးႁဝ်းၵႂႃႇဝူၼ်ႉလွင်ႈတၢင်းၼႃႈၼႆၵေႃႈ ပွင်ႇဝႃႈ သတိႁဝ်းၼႆႉမီးယဝ်ႉဢႃႈ။ ၵေႃႈၼႆ ၸႂ်ၵေႃႈၽူင်ႉပိဝ်ယူႇ ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်းၼႆ မၼ်းလေႃးလႄးၵၼ်မႃးတဵမ်ပိၵ်ႉယဝ်ႉၼႆ ၵၢင်ၵႂႃႇမူတ်းဢႃႈ ဢမ်ႇႁူႉတေဝၵ်ႉဢၼ်လႂ်။ ဝၵ်ႉသၢႆႉၵေႃႈဢမ်ႇလႆႈ ဝၵ်ႉၶႂႃၵေႃႈဢမ်ႇလႆႈ မိူၼ်ၼင်ႇလိင်းၼၼ်ႉၼႃႇ ဝႅၼ်ၵိင်ႇၼိုင်ႈ ၸပ်းၵိင်ႇၼိုင်ႈ ဝႅၼ်ၵိင်ႇၼိုင်ႈ ၸပ်းၵိင်ႇၼိုင်ႈ ဢၼ်ၼၼ်ႉပွင်ႇဝႃႈ ႁႅင်းသတိႁဝ်းၵႄႇ။ ၸင်ႇတေဝႃႈ ႁႅင်းသတိၼၼ်ႉ မၼ်းတေၸွႆႈထႅမ်ႁႅင်းပိင်ႇၺႃႇ တၢင်းဝူၼ်ႉႁဝ်းတေမၢၼ်ႇမႅၼ်ႈ။ ပေႃးသတိႁဝ်းမၢၼ်ႇမႅၼ်ႈၼႆၵေႃႈ တၢင်းဝူၼ်ႉဢၼ်တႃႇတေမၢၼ်ႇမႅၼ်ႈလႆႈၼၼ်ႉၼႆ ၼင်ႇႁိုဝ်လႄႈ မၼ်းတေယူႇၵပ်းပတ်ႉၸုပၼ်ႇၼႆ တေလႆႈႁပ်ႉဢႃႇရူမ်ႇပတ်ႉၸုပၼ်ႇတူဝ်ၼၼ်ႉၼႆလႄႈ ဝူၼ်ႉဝၢင်းပဵၼ်ဢၼတ်ႉတလႆႈ။ ဢၼ်ၼႆႉ ႁႅင်းသတိၼႆႉ မၼ်းတေၸွႆႈထႅမ်ႁႅင်းပိင်ႇၺႃႇ သမ်ႇမႃႇသင်ႇၵပ်ႉပ တၢင်းဝူၼ်ႉႁဝ်းတေမၢၼ်ႇမႅၼ်ႈ။ ၵူၺ်းၵႃႈ မိူဝ်ႈႁဝ်းယင်းပႆႇႁၼ်ထမ်းတိူဝ်ႉ၊ မိူဝ်ႈႁဝ်းယင်းပႆႇႁၼ်ၸဵပ်းတိူဝ်ႉ၊ မိူဝ်ႈႁဝ်းယင်းပွင်ႇၸႂ်ၼိူဝ်ၼႂ်းဢၼတ်ႉတတူဝ်ၼၼ်ႉၼႆၵေႃႈ ႁႂ်ႈႁဝ်းတူၺ်းလူမ်း ထူၺ်ႈၸႂ်ၶဝ်ႈဢွၵ်ႇ ဢွၼ်တၢင်းၵွၼ်ႇ။ ထူၺ်ႈၸႂ်ၶဝ်ႈယၢဝ်းယၢဝ်း၊ ထူၺ်ႈၸႂ်ဢွၵ်ႇယၢဝ်းယၢဝ်း၊ ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ၊ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ။ ၶဝ်ႈ ပွင်ႇဝႃႈၵိူတ်ႇ၊ ဢွၵ်ႇ ပွင်ႇဝႃႈတၢႆ၊ ၵိူတ်ႇ တၢႆ ၵိူတ်ႇတၢႆ။ ၶဝ်ႈ ပွင်ႇဝႃႈပဵၼ်၊ ဢွၵ်ႇ ပွင်ႇဝႃႈလူႉ၊ ပဵၼ် လူႉ ပဵၼ် လူႉ။ ဢၼ်တီႈဝႃႈ ၶဝ်ႈဢွၵ်ႇၼၼ်ႉ မၼ်းၵပ်းၵၢႆႇလူၺ်ႈ လူမ်းထူၺ်ႈၸႂ်ႁဝ်း၊ ဢမ်ႇၸႂ်ႈဝႃႈ ႁိုဝ်ဝႃႈ မၼ်းၼင်ႇဝႃႈ ဢမ်ႇၸႂ်ႈ။ ပေႃးမၼ်းၶဝ်ႈယဝ်ႉ ဢေႃႈ ၵိူတ်ႇယဝ်ႉၼေႃႈ၊ ပေႃးမၼ်းဢွၵ်ႇယဝ်ႉ ဢေႃႈ တၢႆယဝ်ႉၼေႃႈ။ ဢၼ်ၼႆႉ ႁႂ်ႈႁဝ်းတူၺ်းၶဝ်ႈၵႂႃႇႁၼ် သၽေႃးထၢတ်ႈ လူမ်းၶဝ်ႈဢွၵ်ႇၼၼ်ႉ ၶဝ်ႈ ပေႃးၶဝ်ႈသုတ်းသုတ်းယဝ်ႉၼႆႉ ပေႃးမၼ်းသုတ်းၶဝ်ႈၼႆႉ ၵိူတ်ႇ၊ ၵေႃႈၼႆႉ ပေႃးထူၺ်ႈၸႂ်ဢွၵ်ႇယဝ်ႉ သုတ်းသုတ်းယဝ်ႉ တၢႆၼႆႉ။ ၶႂ်ႈဝူၼ်ႉၸိူင်ႉၵေႃႈလႆႈယူႇ၊ ၶဝ်ႈၵိူတ်ႇဢွၵ်ႇတၢႆၵေႃႈလႆႈ၊ ၶဝ်ႈတၢႆဢွၵ်ႇၵိူတ်ႇၵေႃႈလႆႈ။ ဢၼ်ၼႆႉ သၽေႃး ဢၼိၸ်ႉၸသၽေႃး။ ပွင်း ပွင်ႇဝႃႈၵိူတ်ႇ၊ ဝႅပ်ႈ ပွင်ႇဝႃႈတၢႆၼႆႉ။ ဢၼ်ၼႆႉ လူမ်း ဢၼ်ၼႆႉၼႆႉ ႁဝ်းဢဝ်ဝူၼ်ႉပဵၼ်ၵိူတ်ႇတၢႆၵေႃႈလႆႈ၊ ပဵၼ်လူႉၵေႃႈလႆႈ။ ပွင်း ပွင်ႇဝႃႈၵိူတ်ႇ၊ ဝႅပ်ႈ ပွင်ႇဝႃႈတၢႆၵေႃႈလႆႈ။ ဢၼ်လႂ်ႁဝ်းပွင်ႇၸႂ်ၵေႃႈ တူၺ်းဢၼ်ၼႆႉၵွၼ်ႇ။ ၵွပ်ႈပိူဝ်ႈသင်ၼႆ ႁႂ်ႈတူၺ်းဝႃႈ လူမ်းၶဝ်ႈဢွၵ်ႇၼၼ်ႉ သမ်ႉဝႃႈ ႁႂ်ႈၵိူတ်ႇ ႁႂ်ႈတၢႆ ႁႂ်ႈပဵၼ် ႁႂ်ႈလူႉ ႁႂ်ႈပွင်း ပွင်ႇဝႃႈၵိူတ်ႇ ဝႅပ်ႈ ပွင်ႇဝႃႈတၢႆၼၼ်ႉလႃႈ။ ႁႂ်ႈႁူႉႁၼ်ထိုင်ဝႃႈ ၼႂ်းတူဝ်ႁဝ်းၼၼ်ႉ မၼ်းဢမ်ႇမီးသင် တီႈမၼ်းပဵၼ်ၶွင်ႁဝ်းတႄႉ။ မၼ်းၶဝ်ႈယဝ်ႉၼႆ ယႃႇပေႁႂ်ႈမၼ်းဢွၵ်ႇၶိုၼ်းၵေႃႈ ဢမ်ႇလႆႈ။ ပေႃးမၼ်းဢွၵ်ႇယဝ်ႉၼႆ ဢမ်ႇၶဝ်ႈၶိုၼ်းၵေႃႈ သမ်ႉဢမ်ႇလႆႈ။ မၼ်းၵေႃႈ ၶဝ်ႈယဝ်ႉဢွၵ်ႇ ဢွၵ်ႇယဝ်ႉၶဝ်ႈ ၶဝ်ႈယဝ်ႉဢွၵ်ႇ ဢွၵ်ႇယဝ်ႉၶဝ်ႈၼႆ လူမ်းထူၺ်ႈၸႂ်ၵေႃႈ မၼ်းၵေႃႈတိုၼ်းႁဵတ်းၵၢၼ်ၶွင်မၼ်းယူႇတိၵ်းတိၵ်းၼၼ်ႉၼႃႇ။ ဢၼ်ၼႆႉ ႁႂ်ႈႁဝ်းႁူႉႁၼ်ထိုင်ဝႃႈ ၼႂ်းတူဝ်ႁဝ်း ၼႂ်းရုပ်ႈႁဝ်းၼၼ်ႉ မၼ်းဢမ်ႇၸႂ်ႈၶွင်ႁဝ်း၊ ႁဝ်းဢမ်ႇဢုပ်ႉပိူင်ႇလႆႈ။ မၼ်းပဵၼ်ယဝ်ႉၵေႃႈ လူႉၵႂႃႇ၊ ၵိူတ်ႇယဝ်ႉၵေႃႈ တၢႆၵႂႃႇ၊ တၢႆယဝ်ႉၵေႃႈ ၵိူတ်ႇၵႂႃႇ။ ဢၼ်ၼႆႉ ႁႂ်ႈႁဝ်းႁူႉႁၼ်ထိုင်ဝႃႈ ၼႂ်းတူဝ်ႁဝ်းၼႆႉ မၼ်းဢမ်ႇၸႂ်ႈၶွင်ႁဝ်းတႄႉ၊ မၼ်းပဵၼ်ဢၼိၸ်ႉၸသၽေႃး၊ မၼ်းၵိူတ်ႇယဝ်ႉတၢႆ၊ မၼ်းပဵၼ်ယဝ်ႉလူႉ။ ဢၼ်ၼႆႉ ႁႂ်ႈႁဝ်းမေႃဢိမ်ႇပိူဝ်ႇတူဝ်ႁဝ်းဝႃႈ မၼ်းဢမ်ႇၸႂ်ႈၶွင်ႁဝ်းတႄႉ။ သင်ဝႃႈမၼ်းပဵၼ်ၶွင်ႁဝ်းတႄႉၼႆ ႁဝ်းတေလႆႈဢုပ်ႉပိူင်ႇလႆႈ။ ၵွပ်ႈပိူဝ်ႈဝႃႈ မၼ်းဢမ်ႇၸႂ်ႈၶွင်ႁဝ်းလႄႈ ႁဝ်းတေဢမ်ႇလႆႈဢုပ်ႉပိူင်ႇလႆႈ။ ဢၼ်ၼႆႉ ႁႂ်ႈႁူႉႁၼ်ထိုင် ႁႂ်ႈႁဝ်းမေႃဢိမ်ႇ မေႃဝိူဝ်ႇ မေႃၸၢၼ်း မေႃၼၢႆး ႁႂ်ႈႁဝ်းမေႃၵူဝ် တႃႇတေမႃးပဵၼ်ရုပ်ႈထမ်း။ ပေႃးႁဝ်းၵူဝ်ၼႆၵေႃႈ ႁဝ်းတေႁႃတၢင်းဢွၵ်ႇပူၼ်ႉမၼ်း။ ဢၼ်ၼႆႉ မိူၼ်ၼင်ႇႁဝ်းတူၺ်းၶဝ်ႈၵႂႃႇၼႂ်းလူမ်းထူၺ်ႈၸႂ်ၶဝ်ႈဢွၵ်ႇၼၼ်ႉ ႁွင်ႉဝႃႈမၼ်းပဵၼ်ၵႃႇယႃႇၼုပသ်သၼႃႇသတိပထၢၼ်ႇပိူင်ၼိုင်ႈ။ တူၺ်းၼႂ်းတူဝ် ဢၼ်ၼႆႉႁွင်ႉဝႃႈ မႁႃႇသတိပထၢၼ်ႇသီႇၼၼ်ႉ ၵႃႇယႃႇၼုပသ်သၼႃႇသတိပထၢၼ်ႇ ဢၼ်ၼႆႉႁဝ်းဝႃႈ တီႈဢၼ်ငဝ်ႈမၼ်း ယင်းပႆႇထိုင်တီႈပရမတ်ႉတိူဝ်ႉ ပဵၼ်ပိင်းၺၢပ်ႈဝႆႉၼင်ႇၵဝ်ႇ။ ၵႃႈၼႆႉ ပေႃးႁဝ်းယူႇၵႂႃႇ မွၵ်ႈၵမ်းၼိုင်ႈယဝ်ႉၼႆ ၸႂ်မၼ်းငုတ်းငိတ်းယူႇ ယၢပ်ႇၶိုၼ်ႈၶၼ်ႈ ၸႂ်ၸႃႉ ၸႂ်ဢမ်ႇလီ ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်းၵႂႃႇ ၵမ်းၵႂႃႇႁေႃၵႂႃႇႁိူၼ်း ၵမ်းမွင်းၶိင်ႇမွင်းၶၢဝ်း မွင်းဝၼ်းမွင်းယၢမ်း ဢၼ်ၼႆႉမၼ်းၵေႃႈမီးၸွတ်ႇမီးၸေးမီးသဵင်ႈ။ ပေႃးဝႃႈမၼ်းပေႃႇၵိူတ်ႇၶိုၼ်ႈမႃး ၸႂ်ၸိူင်ႉၼၼ်ၸိုင်ၼႆ မၢင်ပွၵ်ႈၵေႃႈထိင်းလႆႈ မၢင်ပွၵ်ႈၵေႃႈဢမ်ႇထိင်းလႆႈ။ တေႃႈတႄႉထိင်းလႆႈၵမ်းၼိုင်ႈ သမ်ႉပိဝ်ၵႂႃႇထႅင်ႈ။ ဢၼ်ၼႆႉ ႁႂ်ႈႁူႉႁၼ်ထိုင်ဝႃႈ ၸႂ်ႁဝ်းၼၼ်ႉ မၼ်းဢုပ်ႉပိူင်ႇလႆႈ ဢမ်ႇထိင်းလႆႈ ဢမ်ႇၽွင်းငမ်းမၼ်းလႆႈ။ မၼ်းၶႂ်ႈပိဝ်ၵေႃႈပိဝ် မၼ်းၶႂ်ႈၵႂႃႇတၢင်းလႂ်ၵေႃႈၵႂႃႇ မၼ်းၶႂ်ႈပၢႆႈတၢင်းလႂ်မၼ်းၵေႃႈပၢႆႈ ဢမ်ႇဝႃႈလႆႈ ဢမ်ႇဢုပ်ႉပိူင်ႇလႆႈ ဢမ်ႇၽွင်းငမ်းလႆႈ။ ဢၼ်ၼႆႉ ႁႂ်ႈႁဝ်းႁူႉႁၼ်ထိုင်ဝႃႈ ၸႂ်တူဝ်ၼႆႉၵေႃႈ ဢမ်ႇၸႂ်ႈၶွင်ၵဝ်။ ၵွပ်ႈပိူဝ်ႈဝႃႈ မၼ်းပဵၼ်ယဝ်ႉၵေႃႈ လူႉယူႇ၊ သိုပ်ႇပဵၼ်သိုပ်ႇလူႉ သိုပ်ႇပဵၼ်သိုပ်ႇလူႉ၊ ဝူၼ်ႉလွင်ႈၼိုင်ႈ ၸပ်းလွင်ႈၼိုင်ႈ၊ ဝူၼ်ႉလွင်ႈၼိုင်ႈ ၸပ်းလွင်ႈၼိုင်ႈ၊ လွင်ႈၼိုင်ႈလပ်းၵႂႃႇယဝ်ႉ လွင်ႈၼိုင်ႈပေႃႇ၊ လွင်ႈၼိုင်ႈလပ်းၵႂႃႇယဝ်ႉ လွင်ႈၼိုင်ႈပေႃႇ။ ၵူၺ်းၵႃႈ ၵမ်ႈၼမ်ၼမ်တႄႉၵေႃႈ မၼ်းတေဝူၼ်ႉလွင်ႈတၢင်းလင်။ ၼႂ်း 100 ပုၼ်ႈၼႆႉ 80 ပုၼ်ႈ၊ တႃႇတေဝူၼ်ႉလွင်ႈတၢင်းၼႃႈၼၼ်ႉ ၼႂ်း 100 ပုၼ်ႈၼၼ်ႉၵေႃႈ 60 70 မိူၼ်ၵၼ်ၼင်ႇၵဝ်ႇ။ ၵူၺ်းၵႃႈ တႃႇတေဝူၼ်ႉပၸ်ႉၸုပၼ်ႇ ၽွင်းယၢမ်းလဵဝ်ၼၼ်ႉ ၼႂ်း 100 ၼႆႉ မီးမွၵ်ႈပုၼ်ႈလဵဝ်ၵူၺ်း။ ၸွင်ႇတေဝႃႈ ဢၼ်တီႈမၼ်းၽူင်ႉမၼ်းပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်းၼၼ်ႉ မၼ်းဢဝ်လွင်ႈတၢင်းလင်မႃးပဵၼ်လွင်ႈတုၵ်ႉၶ၊ သမ်ႉဝူၼ်ႉလွင်ႈတၢင်းၼႃႈ တီႈဢၼ်ယင်းပႆႇထိုင်ၼၼ်ႉ ဢဵင်းဢၢၼ်းဝႆႉတၢင်းၼႃႈ။ ၽဝၵဝ်ႇယင်းပႆႇမူတ်း မၼ်းပေႃးတေတႄႇၽဝမႂ်ႇထႅင်ႈၼၼ်ႉၼႃႇ။ ၸွင်ႇတေဝႃႈၼႆႉ မၼ်းပဵၼ်ဢၼ်တရၢႆး၊ လွင်ႈၵဝ်ႇၵေႃႈပဵၼ်ဢၼ်တရၢႆး၊ လွင်ႈမႂ်ႇၼၼ်ႉၵေႃႈပဵၼ်ဢၼ်တရၢႆး တီႈဢၼ်ႁဝ်းဢမ်ႇပႆႇႁူႉ တီႈဢၼ်ႁဝ်းထၢင်ႇဢဝ်။ ၸွင်ႇတေဝႃႈ ၵၢၼ်တီႈဢၼ်မၼ်းပဵၼ်ဢၼ်တရၢႆးၼၼ်ႉၼႆႉ ၵၢၼ်ႁၼ်ဢၼ်တႄႉ တီႈမၼ်းပေႃႇၵိူတ်ႇၶိုၼ်ႈ ႁွင်ႉဝႃႈ ပၸ်ႉၸုပၼ်ႇ။ ၼႆႉႁွင်ႉဝႃႈ ဢၼ်တႄႉ။ ပေႃးဢၼ်ႁဝ်းၵႂႃႇဝူၼ်ႉလွင်ႈတၢင်းလင် ဝူၼ်ႉလွင်ႈတၢင်းၼႃႈၼၼ်ႉ မၼ်းပဵၼ်ၶွင်ဢတု မၼ်းဢမ်ႇၸႂ်ႈဢၼ်တႄႉ။ တၢင်းၼႃႈတေပဵၼ်ႁိုဝ် ႁဝ်းၵေႃႈဢမ်ႇႁူႉလႆႈ၊ တေတၢႆမိူဝ်ႈလႂ် ႁဝ်းၵေႃႈဢမ်ႇႁူႉလႆႈ။ တၢင်းလင်မၼ်းပူၼ်ႉယဝ်ႉၼႆၵေႃႈ မိူၼ်ၼင်ႇၵူၼ်းတၢႆၵူၺ်းၼင်ႇၵဝ်ႇ။ ၶွင်ဢၼ်တီႈႁဝ်းလႆႈႁဵတ်းသင်ၵႂႃႇၵေႃႈယဝ်ႉ ႁဝ်းတေပွၵ်ႈဢဝ်ၵဵပ်းမႃးၶိုၼ်းၵိၼ်ၼႅင်ႇၼႆႉ မၼ်းဢမ်ႇမီးဢထိပ်ႉပႄႇ။ မၼ်းၶႅၼ်းႁၢႆႉ ၶႅၼ်းလိူဝ်ၸႂ် ၶႅၼ်းတုၵ်ႉၶၶၢၼ်ၸႂ် တိၵ်းတိၵ်းၵူၺ်း၊ မၼ်းဢမ်ႇမီးၼမ်ႉတွၼ်းၽွၼ်းလီသင်ၼႆ။ ၸင်ႇလႆႈဝႃႈ ၵၢၼ်ဝိပသ်သၼႃႇၺၢၼ်ႇၼၼ်ႉ မၼ်းပဵၼ်ၵၢၼ်ယူႇၵပ်းပၸ်ႉၸုပၼ်ႇ။ ဢၼ်လႂ်တီႈမၼ်းပူၼ်ႉယဝ်ႉၵေႃႈ မိူၼ်ၼင်ႇဝႃႈ ႁဝ်းသၢႆႈၼီႈၵဝ်ႇယဝ်ႉ ယႃႇပေဢဝ်ၶိုၼ်းၼီႈမႂ်ႇ။ ၼီႈၵဝ်ႇတီႈမၼ်းယဝ်ႉၵေႃႈယဝ်ႉ ယႃႇပေဢဝ်ပွၵ်ႈၶိုၼ်းမႃး ႁဵတ်းၼီႈမႂ်ႇထႅင်ႈ တုၵ်ႉၶထႅင်ႈ။ ၸင်ႇလႆႈဝႃႈ ဝိပသ်သၼႃႇၺၢၼ်ႇၼၼ်ႉ မၼ်းႁူႉႁိုဝ်တိုၼ်ႇယူႇသေႇသေႇ၊ တိုၼ်ႇယူႇၵပ်းပၸ်ႉၸုပၼ်ႇ ၽွင်းယၢမ်းလဵဝ်၊ ဢမ်ႇဝူၼ်ႉလွင်ႈတၢင်းလင် ဢမ်ႇဝူၼ်ႉလွင်ႈတၢင်းၼႃႈ။ သင်ႁဝ်းဝူၼ်ႉလွင်ႈတၢင်းလင်ၼႆ မိူၼ်ၼင်ႇႁဝ်းတၢႆ၊ သင်ႁဝ်းဝူၼ်ႉလွင်ႈတၢင်းၼႃႈၼႆ မိူၼ်ၼင်ႇႁဝ်းၼွၼ်းလပ်း၊ သင်ႁဝ်းဢမ်ႇဝူၼ်ႉလႃးလႃးၼႆ မိူၼ်ၼင်ႇႁဝ်းဝွတ်ႇဝႆႉၼင်ႇၵဝ်ႇ။ ဢၼ်ၼႆႉ ႁဝ်းပွင်ႇၸႂ်ဝႃႈ ၼႂ်းတူဝ်တီႈဝႃႈမႃးမိူဝ်ႈၸဝ်ႉၼၼ်ႉၵေႃႈ မၼ်းဢမ်ႇမၼ်ႈၵိုမ်း၊ ၶဝ်ႈယဝ်ႉဢွၵ်ႇ ဢွၵ်ႇယဝ်ႉၶဝ်ႈ တေႃႇၼင်ႇလူမ်းထူၺ်ႈၸႂ်ၼႆႉ မၼ်းၵေႃႈ တီႈဢၼ်ႁဝ်းႁၼ်ငၢႆႈၼႃႇ။ ဢၼ်တူၺ်းငၢႆႈၼႆႉ ပိူၼ်ႈၼႂ်းလူမ်းထူၺ်ႈၸႂ် တူၺ်းငၢႆႈၼႆႉပိူၼ်ႈ၊ ၵူၺ်းၵႃႈ ႁဝ်းတေတူၺ်းသေႇသေႇၼႆႉ မၼ်းလႆႈၼင်ႇၵဝ်ႇ။ တူၺ်းၸူဝ်ႈၵႅပ်ႉဢွၼ်ႇ ႁႂ်ႈႁဝ်းႁူႉႁၼ်ထိုင် ဝိူဝ်ႇၼၢႆႇ ဢိမ်ႇၸၢၼ်ႈၼႂ်းတူဝ်ႁဝ်း။ ၵေႃႈလႆႈမႃးတူၺ်းတီႈၸႂ် ၸႂ်တီႈဢၼ်ႁဝ်းယုမ်ႇဝႃႈ ႁဝ်းဢုပ်ႉပိူင်ႇၽွင်းငမ်းလႆႈ သမ်ႉမႃးတူၺ်းယူႇ၊ မၼ်းၶႂ်ႈၽူင်ႉၵေႃႈၽူင်ႉ၊ မၼ်းၶႂ်ႈပိဝ်ၵေႃႈပိဝ်၊ မၢင်ပွၵ်ႈႁႂ်ႈမၼ်းပိဝ် သမ်ႉဢမ်ႇပိဝ်၊ မၢင်ပွၵ်ႈ ဢမ်ႇၶႂ်ႈႁႂ်ႈမၼ်းၽူင်ႉ မၼ်းသမ်ႉၽူင်ႉ။ ဢေႃႈ ၸႂ်ၼႆႉၵေႃႈ ဢမ်ႇဢုပ်ႉပိူင်ႇ ဢမ်ႇၽွင်းငမ်းလႆႈ ဢမ်ႇၸီႉသင်လႆႈ၊ ဢမ်ႇၶႂ်ႈၽူင်ႉၵေႃႈၽူင်ႉ ဢမ်ႇၶႂ်ႈပိဝ်ၵေႃႈပိဝ်ယူႇ။ ႁႂ်ႈႁဝ်းမေႃဢိမ်ႇဝိူဝ်ႇၸၢၼ်ႇၼႆႉ ၼႂ်းၼၢမ်ႇၼႂ်းၸႂ်ၶွင်ႁဝ်း ႁူႉႁၼ်ထိုင်ဝႃႈ မၼ်းဢမ်ႇမၼ်ႈၵိုမ်း။ ၼႂ်းပႃႇလိတီႈႁွင်ႉဝႃႈ ၼႃႇမရူႇပင်ႇ ဢၼိၸ်ႉၸင်ႇ၊ ၼၢမ်ႇရုပ်ႈၼၼ်ႉ မၼ်းဢမ်ႇမၼ်ႈၵိုမ်း။ ၽယထေႇၼ ၵွပ်ႈပိူဝ်ႈဝႃႈ မၼ်းဢမ်ႇမၼ်ႈၵိုမ်းလႄႈ မၼ်းၸင်ႇလႆႈႁွင်ႉဝႃႈ ပဵၼ်ၽေးၽႆးလိူတ်ႇမႆႈ ႁၢဝ်ႈႁႅင်းၶႅၼ်ႇၼႃႇ။ မၼ်းဢမ်ႇမီးၽေးၽႆးဢၼ်လႂ် တီႈဢၼ်ႁၢဝ်ႈႁႅင်းၶႅၼ်ႇလိူဝ်ၼႆႉထႅင်ႈၼႃႇ။ တၢၼ်ႇၼၼ်ႉၼႃႇ ၼႃႇမရူႇပင်ႇ ဝႃႈၼၼ်ႉ မၼ်းဢမ်ႇမၼ်ႈၵိုမ်း၊ ၵွပ်ႈပိူဝ်ႈမၼ်းဢမ်ႇမၼ်ႈၵိုမ်း ၸင်ႇလႆႈပဵၼ်တုၵ်ႉၶ။ ၵွပ်ႈပိူဝ်ႈဝႃႈ မၼ်းပဵၼ်တုၵ်ႉၶၼၼ်ႉၼႆ မၼ်းၸင်ႇလႆႈပဵၼ်တုၵ်ႉၶ တီႈဢၼ်ႁၢဝ်ႈႁႅင်းၶႅၼ်ႇလိူဝ် ၶႅၼ်ႇၼႃႇ ဢမ်ႇမီးဢၼ်လႂ်တေတႅၵ်ႈယဝ်ႉ ၼႂ်းလေႃးၵ ၼႂ်းသၸ်ႉၸဝႃႇ တင်းမူတ်းတင်းသဵင်ႈၼၼ်ႉ။ ၽြႃးပဵၼ်ၸဝ်ႈဝႃႈဝႆႉၸိူင်ႉၼႆ ၼႃႇမရူႇပင်ႇ ဢၼိၸ်ႉၸင်ႇ ၽယထေႇၼ ဢၼ်ဝႃႈၼၼ်ႉ။ ဢၼ်ၼႆႉ ႁူႉႁၼ်ထိုင်ဝႃႈ ၼႂ်းတူဝ်ၼႂ်းၸႂ်ႁဝ်းၼၼ်ႉ မၼ်းဢမ်ႇမၼ်ႈၵိုမ်း။ ၵွပ်ႈပိူဝ်ႈၸိူင်ႉၼင်ႇၼၼ်လႄႈ ႁဝ်းၵႂႃႇယိုတ်းယပ်ႉ ဝႃႈမၼ်းပဵၼ်တူဝ်ႁဝ်းၸႂ်ႁဝ်းၼႆၵေႃႈ ဢၼ်ၼႆႉ ႁဝ်းၵေႃႈပဵၼ်တုၵ်ႉၶၵမ်းလဵဝ်။ ၸွင်ႇၼႆႉ ပေႃးမၼ်းၼင်ႈတြႃးၼႆႉ ပေႃးဝႃႈမၼ်းၸဵပ်းမၼ်းသင်မႃး ၵွပ်ႈပိူဝ်ႈႁဝ်းယုမ်ႇယမ်ဝႃႈ မၼ်းပဵၼ်ၶႃၵဝ်မိုဝ်းၵဝ် ႁဝ်းၵူဝ်ၼၼ်ႉၼႃႇ။ ပေႃးႁဝ်းၵူဝ် ႁဝ်းၵေႃႈၶႂ်ႈၶၢႆႉၶႂ်ႈယၢႆႉ။ ၵေႃႈၼႆ ပေႃးယူႇယူႇ ပေႃးၸႂ်ၽူင်ႉ ၸႂ်ပိဝ် ၸႂ်ဢမ်ႇလီမႃး ၸႂ်သုၵ်ႉသၵ်ႉမႃး ၸႂ်တေၶၢတ်ႇယဝ်ႉ ပေႃးဝႃႈယူႇႁိုင် ပေႃးၼႆ ၸဵပ်း ပေႃးတေတၢႆ ပေႃးၼၼ်ၼႆ ၸႂ်တေပုတ်းတေၶၢတ်ႇယဝ်ႉၼႆ ႁဝ်းသမ်ႉဝႃႈ ထၢင်ႇဝႃႈမၼ်းပဵၼ်ၸႂ်ႁဝ်းၼႃႇ။ တီႈတႄႉ မၼ်းၶၢတ်ႇၼင်ႇၵဝ်ႇ။ ႁဝ်းယုမ်ႇဝႃႈမၼ်းပဵၼ်ၸႂ်ႁဝ်းၼၼ်ႉၼႃႇ။ ၽြႃးပဵၼ်ၸဝ်ႈသမ်ႉဝႃႈ မၼ်းဢမ်ႇၸႂ်ႈ။ တူဝ်လႄႈၸႂ်ၼၼ်ႉ မၼ်းပဵၼ်ဢၼိၸ်ႉၸ မၼ်းဢမ်ႇမၼ်ႈၵိုမ်း။ ဢၼ်ၼၼ်ႉၼႃႇ မၼ်းပဵၼ်ၽေးၽႆးလိူတ်ႇမႆႈႁၢဝ်ႈႁႅင်း။ မၼ်းဢမ်ႇမီးၽေးၽႆးဢၼ်လႂ် တီႈဢၼ်ႁၢဝ်ႈႁႅင်းၶႅၼ်ႇလိူဝ်ၼႆႉထႅင်ႈ။ ဢၼ်ၼႆႉ ႁႂ်ႈႁဝ်းႁူႉႁၼ်ထိုင်ဝႃႈ ၼႂ်းတူဝ်ၼႂ်းၸႂ်ႁဝ်းၼႆႉ ပဵၼ်တုၵ်ႉၶ။ ႁဝ်းမိူဝ်းယိုတ်းၶွင်တီႈဢၼ်မၼ်းပဵၼ်တုၵ်ႉၶ။ ပေႃးႁဝ်းဝၢင်းလႆႈၼႆၵေႃႈ ႁဝ်းဢမ်ႇပဵၼ်တုၵ်ႉၶ။ မၼ်းဢမ်ႇမီးတူဝ် မၼ်းဢမ်ႇမီးၸႂ် မီးသၽေႃးထၢတ်ႈလိၼ်ၼမ်ႉလူမ်းၾႆး တီႈဢၼ်မၼ်းပိၼ်ႇပုၼ်ႇလႅၵ်ႈလၢႆႈၵူၺ်းၼႆၵေႃႈ ႁဝ်းၵေႃႈသိူဝ်းသႃႇၸႂ်ၵႂႃႇ။ ၸွင်ႇၼႆဝႃႈ ၼႃႇမရူႇပင်ႇ တုၵ်ႉၶင်ႇ ၽယထေႇၼ။ ၼၢမ်ႇလႄႈရုပ်ႈၼၼ်ႉၼႆႉ မၼ်းဢမ်ႇမၼ်ႈၵိုမ်းလႄႈၼႆႉ ၵွပ်ႈပိူဝ်ႈဝႃႈ တူဝ်ၸႂ်ၼၼ်ႉ ဢမ်ႇမၼ်ႈၵိုမ်း လႅၵ်ႈလၢႆႈၶၢႆႉယူႇ သိုပ်ႇပဵၼ်သိုပ်ႇလူႉယူႇလႄႈ ၸင်ႇလႆႈႁွင်ႉဝႃႈ ၽယထေႇၼ ႁွင်ႉဝႃႈ မၼ်းပဵၼ်ၽေးၽႆးလိူတ်ႇမႆႈ ႁၢဝ်ႈႁႅင်းၶႅၼ်ႇၼႃႇ။ မၼ်းဢမ်ႇမီးၽေးၽႆးဢၼ်လႂ် တီႈတုၵ်ႉၶ ႁၢဝ်ႈႁႅင်းၶႅၼ်ႇ လိူဝ်ဢၼ်ၼႆႉထႅင်ႈ။ ၼႆႉႁွင်ႉဝႃႈ ၼႃႇမရူႇပင်ႇ တုၵ်ႉၶင်ႇ ၽယထေႇၼ။ ၸွင်ႇၼႆဝႃႈ ႁႂ်ႈႁဝ်းယွမ်းႁပ်ႉတုၵ်ႉၶၼၼ်ႉၼႃႇ ဝႃႈတုၵ်ႉၶၼႆႉမီးတႄႉ တုၵ်ႉၶၼႆႉၸႂ်ႈတႄႉ ၸိုဝ်ႈတႄႉ။ ၵေႃႈၼႆ မၼ်းသမ်ႉယွၼ်ႉပွၵ်ႈၵႂႃႇၶိုၼ်းတၢင်းလင် ႁူၼ်ပွၵ်ႈၵႂႃႇၶိုၼ်းတၢင်းလင်ဝႃႈ ထမ်းမီးႁဝ်းၵေႃႈႁၼ် ထမ်းၸႂ်ႈၼႆႁဝ်းၵေႃႈႁူႉ။ ထမ်းမီးႁၼ်ပဵၼ်သင်လႃႇ ၼႂ်းတူဝ် ၼႂ်းၸႂ် ၼႂ်းၸဵပ်းၼႆႉ ပဵၼ်တုၵ်ႉၶမီးတႄႉ။ ထမ်းမီး ႁဝ်းႁၼ်ယဝ်ႉ။ ၵိုင်ႇတၢၼ်ႇယူႇႁႃႉ တီႈဢၼ်ႁဝ်းတေမႃးယိုတ်းဝႃႈ မၼ်းပဵၼ်တူဝ်ၵဝ် ၸႂ်ၵဝ် ၸဵပ်းၵဝ်ၼၼ်ႉ ဝေႇတၼႃႇၶွင်ၵဝ်ၼၼ်ႉ ႁဝ်းၵႂႃႇယိုတ်းၶွင်တီႈဢၼ်မၼ်းပဵၼ်တုၵ်ႉၶ။ ပေႃးဝႃႈမၼ်းမီးၶေႃႈထၢမ်မႃး ၵွပ်ႈသင်မၼ်းပဵၼ်တုၵ်ႉၶလႃႇ၊ ၼႂ်းတူဝ်ၼၼ်ႉ မၼ်းပဵၼ်လူႉ၊ ၼႂ်းတူဝ်ၼၼ်ႉ မၼ်းလႅၵ်ႈလၢႆႈ၊ ၼႂ်းၸႂ်ၼၼ်ႉၼႆ မၼ်းပဵၼ်လူႉ၊ ၼႂ်းၸႂ်ၼၼ်ႉၼႆ မၼ်းလႅၵ်ႈလၢႆႈ၊ ၼႂ်းဝေႇတၼႃႇၼၼ်ႉၼႆ မၼ်းပဵၼ်လူႉ၊ ၼႂ်းဝေႇတၼႃႇၼၼ်ႉၼႆ မၼ်းလႅၵ်ႈလၢႆႈ၊ ၼႂ်းတူဝ်တီႈဢၼ်မၼ်းလႅၵ်ႈလၢႆႈ တီႈဢၼ်မၼ်းပဵၼ်လူႉ ဢၼ်လႂ်တီႈမၼ်းလႅၵ်ႈလၢႆႈ ဢၼ်လႂ်တီႈမၼ်းပဵၼ်လူႉၼၼ်ႉ ဢၼ်ၼၼ်ႉပဵၼ်တုၵ်ႉၶ။ ၸႂ်တီႈမၼ်းပေႃႇၵိူတ်ႇၶိုၼ်ႈမႃး တီႈဢၼ်မၼ်းပဵၼ်လူႉ တီႈဢၼ်မၼ်းလႅၵ်ႈလၢႆႈ၊ ၸႂ်ဢၼ်လႂ်တီႈမၼ်းလႅၵ်ႈလၢႆႈ ၸႂ်ဢၼ်လႂ်တီႈမၼ်းပဵၼ်လူႉၼၼ်ႉ ဢၼ်ၼၼ်ႉမၼ်းပဵၼ်တုၵ်ႉၶ။ ၼႂ်းဝေႇတၼႃႇၼၼ်ႉၼႆ မၼ်းပဵၼ်လူႉ၊ ၼႂ်းဝေႇတၼႃႇၼၼ်ႉၼႆ မၼ်းလႅၵ်ႈလၢႆႈ။ ဢၼ်လႂ်တီႈမၼ်းပဵၼ်ဝေႇတၼႃႇ တီႈပဵၼ်လူႉလႅၵ်ႈလၢႆႈၼၼ်ႉ ၼၼ်ႉပဵၼ်တုၵ်ႉၶ။ ႁဝ်းၵႂႃႇဢဝ်ၶွင်တီႈဢၼ်မၼ်းလႅၵ်ႈလၢႆႈ တီႈဢၼ်မၼ်းပဵၼ်တုၵ်ႉၶလူင်ၼၼ်ႉ တီႈႁဝ်းယုမ်ႇယမ်ၵၼ်ဝႃႈ ၼႆႉပဵၼ်တူဝ်ႁဝ်း ၼႆႉပဵၼ်တူဝ်ႁဝ်း။ ၵွပ်ႈပိူဝ်ႈႁဝ်းယုမ်ႇယမ်ဝႃႈ ၼႆႉပဵၼ်တူဝ်ႁဝ်းၼႆ ႁဝ်းဢမ်ႇႁၼ်ထမ်း၊ ထမ်းမီးဢမ်ႇႁၼ်ၼႃႇ။ ပေႃးႁဝ်းယုမ်ႇဝႃႈ မၼ်းပဵၼ်တူဝ်ႁဝ်းၼႆၵေႃႈ ႁဝ်းၵႂႃႇဢဝ်ၶွင်တီႈဢၼ်မၼ်းလႅၵ်ႈလၢႆႈ တီႈမၼ်းသိုပ်ႇပဵၼ်သိုပ်ႇလူႉ တီႈမၼ်းပဵၼ်တုၵ်ႉၶလူင် မႃးပဵၼ်ၶွင်ႁဝ်းၶိုၼ်းၼႆၵေႃႈ ႁဝ်းၵေႃႈတေပဵၼ်တုၵ်ႉၶလူင်ထႅင်ႈ။ ထၢင်ႇဝႃႈမၼ်းတေယွမ်း ဢမ်ႇၸႂ်ႈ မၼ်းတေပီးၶိုၼ်ႈ။ ၵေႃႈၼႂ်းၸႂ်တီႈဢၼ်မၼ်းလႅၵ်ႈလၢႆႈ တီႈမၼ်းသိုပ်ႇပဵၼ်သိုပ်ႇလူႉ တီႈမၼ်းပဵၼ်တုၵ်ႉၶလူင် ႁဝ်းသမ်ႉယုမ်ႇယမ်ဝႃႈပဵၼ်ၸႂ်ၵဝ်၊ ႁဝ်းၵႂႃႇဢဝ်ၶွင်တီႈဢၼ်မၼ်းပဵၼ်ၸႂ်ၵဝ်ၼၼ်ႉလႅၵ်ႈလၢႆႈ၊ တီႈဢၼ်မၼ်းပဵၼ်ၸႂ်ၵဝ်ၼၼ်ႉ မၼ်းပဵၼ်လူႉ၊ တီႈဢၼ်မၼ်းပဵၼ်ၸႂ်ၵဝ် တီႈဢၼ်မၼ်းလႅၵ်ႈလၢႆႈပဵၼ်လူႉၼၼ်ႉ မၼ်းပဵၼ်တုၵ်ႉၶလူင်။ ႁဝ်းသမ်ႉၵႂႃႇဢဝ်ၸႂ် ၶွင်တီႈဢၼ်မၼ်းမၼ်ႈၵိုမ်း ၶွင်တီႈမၼ်းပဵၼ်တုၵ်ႉၶလူင်ၼၼ်ႉ မႃးပဵၼ်ၸႂ်ႁဝ်းၼႆၵေႃႈ ႁဝ်းၵေႃႈတေလႆႈမႃးႁူဝ်ၸႂ်တီႈဢၼ်ပဵၼ်တုၵ်ႉၶလူင်ထႅင်ႈ။ ထၢင်ႇဝႃႈမၼ်းတေယွမ်း သမ်ႉပီးၶိုၼ်ႈထႅင်ႈ။ မိူၼ်ၼင်ႇၼႂ်းဝေႇတၼႃႇတီႈဢၼ်မၼ်းပဵၼ်လူႉ ၼႂ်းဝေႇတၼႃႇတီႈဢၼ်မၼ်းလႅၵ်ႈလၢႆႈ ဢၼ်လႂ်တီႈမၼ်းလႅၵ်ႈလၢႆႈ မၼ်းပဵၼ်လူႉၼၼ်ႉ မၼ်းပဵၼ်တုၵ်ႉၶ။ ႁဝ်းသမ်ႉၵႂႃႇဝူၼ်ႉဝႃႈ ၼႂ်းဝေႇတၼႃႇၼႆႉ မၼ်းပဵၼ်ၵဝ်၊ ႁဝ်းၵႂႃႇဢဝ်ဝေႇတၼႃႇမၼ်းပဵၼ်ၶွင်ႁဝ်းဝႃႈ ၶွင်ဝေႇတၼႃႇတီႈဢၼ်မၼ်းပဵၼ်လူႉ တီႈမၼ်းလႅၵ်ႈလၢႆႈၼၼ်ႉ မၼ်းပဵၼ်တုၵ်ႉၶလူင်။ ၸွင်ႇတေဝႃႈ ႁဝ်းဢဝ်ၼႂ်းဝေႇတၼႃႇမႃးပဵၼ်ၶွင်ႁဝ်း၊ ၶွင်တုၵ်ႉၶလူင်ၼၼ်ႉ မႃးပဵၼ်ၶွင်ႁဝ်း။ ပေႃးဢဝ်ၶွင်တုၵ်ႉၶလူင်မႃးပဵၼ်ၶွင်ႁဝ်းၵေႃႈ ႁဝ်းသမ်ႉတေလႆႈဝေႇတၼႃႇ ဢၼ်တီႈတုၵ်ႉၶလူင်ထႅင်ႈ ဢမ်ႇယဝ်ႉ ဢမ်ႇသုတ်း ဢမ်ႇသဵင်ႈဢီႈပွၵ်ႈ။ ထၢင်ႇဝႃႈတေယွမ်းၼႆ သမ်ႉပီးၶိုၼ်ႈထႅင်ႈ။ ၸွင်ႇတေဝႃႈ ထမ်းမီးႁႂ်ႈႁဝ်းႁၼ်ၼၼ်ႉ ၼႂ်းတူဝ် ၼႂ်းၸႂ် ၼႂ်းၸဵပ်း ပဵၼ်တုၵ်ႉၶမီးတႄႉ။ ပေႃးမိူဝ်ႈလႂ်ႁဝ်းၵႂႃႇယိုတ်းဝႃႈ မၼ်းပဵၼ်တူဝ်ၵဝ် တုၵ်ႉၶ၊ မိူဝ်ႈလႂ်ႁဝ်းၵႂႃႇယိုတ်းဝႃႈ မၼ်းပဵၼ်ၸႂ်ၵဝ် တုၵ်ႉၶ၊ မိူဝ်ႈလႂ်ႁဝ်းၵႂႃႇယိုတ်းဝႃႈ မၼ်းပဵၼ်ဝေႇတၼႃႇၶွင်ၵဝ် တုၵ်ႉၶ၊ မိူဝ်ႈလႂ်ဢၼ်ႁဝ်းဢမ်ႇယိုတ်းဝႃႈ ဢေႃႈ တူဝ်ၵဝ်ဢမ်ႇၸႂ်ႈ၊ မၼ်းပဵၼ်သၽေႃးထၢတ်ႈလိၼ်ၼမ်ႉလူမ်းၾႆးၵူၺ်း သိူဝ်းသႃႇၸႂ်။ မိူဝ်ႈလႂ်ႁဝ်းဝႃႈ ႁဝ်းႁူႉဝႃႈ ဢေႃႈ ၸႂ်ၼၼ်ႉၵေႃႈ မၼ်းႁူႉၵူၺ်းၼင်ႇၵဝ်ႇ၊ ၸႂ်ၵဝ်ဢၼ်ဝႃႈၼၼ်ႉၵေႃႈဢမ်ႇမီး၊ ၸႂ်ၵဝ်ၼၼ်ႉၵေႃႈ မၼ်းလႅၵ်ႈလၢႆႈၶၢႆႉ၊ မၼ်းပဵၼ်ထၢတ်ႈလိၼ်ၼမ်ႉလူမ်းၾႆးၵူၺ်းၼင်ႇၵဝ်ႇ၊ ဢမ်ႇၸႂ်ႈၸႂ်ၵဝ်၊ ၵဝ်ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ၊ ပဵၼ်သင်ၵေႃႈပဵၼ်။ ပေႃးႁဝ်းယွမ်းၽႃႈလႆႈၼႆၵေႃႈ သိူဝ်းသႃႇၸႂ်။ ၼႂ်းဝေႇတၼႃႇဢၼ်လႂ်သေဢၼ် တီႈမၼ်းပေႃႇၵိူတ်ႇၶိုၼ်ႈမႃး မၼ်းတုၵ်ႉၶပေႃႇၵိူတ်ႇၶိုၼ်ႈမႃးၵေႃႈ ဢမ်ႇၵူဝ်၊ ႁဝ်းတေလႆႈယုမ်ႇယမ်ဝႃႈ တုၵ်ႉၶၼၼ်ႉ ဢမ်ႇမၼ်ႈၵိုမ်း၊ ၵေႃႈမၼ်းဢမ်ႇမၼ်ႈၵိုမ်းတႄႉၼင်ႇၵဝ်ႇ။ ၼႂ်းသုၶဝေႇတၼႃႇ ပေႃႇၵိူတ်ႇၶိုၼ်ႈမႃးၵေႃႈ ယႃႇပေၼႅတ်ႈၸူမ်း။ ၼႂ်းသုၶဝေႇတၼႃႇၼၼ်ႉၵေႃႈ ဢမ်ႇမၼ်ႈၵိုမ်းၼင်ႇၵဝ်ႇ။ မၼ်းဢမ်ႇၸႂ်ႈၶွင်ၵဝ်တႄႉ ၼႂ်းဝေႇတၼႃႇၼၼ်ႉ။ ဢၼ်တီႈဝႃႈ ၼိၸ်ႉၸင်ႇၼႆႉ မၼ်းဢမ်ႇမီးတႄႉ။ ပေႃးမိူဝ်ႈလႂ်ႁဝ်းဢမ်ႇဝၢင်းလႆႈ၊ ပေႃးမိူဝ်ႈလႂ်ႁဝ်းဝၢင်းလႆႈ ဢၼ်ဝႃႈၼိၸ်ႉၸင်ႇ သုၶ တီႈသိူဝ်းသႃႇၸႂ်ၼႆႉ မီးတႄႉ ႁွင်ႉဝႃႈၼိပ်ႉပၢၼ်ႇၼၼ်ႉ။ ဢၼ်ၼႆႉ ပေႃးႁၼ်ၸိူင်ႉၼၼ်ၸိုင်ၼႆႉ ပေႃးႁဝ်းဝၢင်းတူဝ်လႆႈ ဝၢင်းၸႂ်လႆႈ ဝၢင်းၸဵပ်းလႆႈ ၼႂ်းသၢမ်ပိူင်ၼႆႉၼႆႉ ႁွင်ႉဝႃႈထမ်းမီးမၼ်းႁၼ်၊ ႁွင်ႉဝႃႈသမ်ႇမႃႇတိတ်ႉထိ တၢင်းႁၼ်ႁဝ်းၸိုဝ်ႈၸႂ်ႈမၢၼ်ႇမႅၼ်ႈ။ ၵေႃႈၼႂ်းသမ်ႇမႃႇသင်ႇၵပ်ႉပ ယွမ်းႁပ်ႉတုၵ်ႉၶၶၢၼ်ၸႂ် တီႈမၼ်းပေႃႇၵိူတ်ႇၶိုၼ်ႈမႃး ယဝ်ႉၵေႃႈဝၢင်းပဵၼ်ဢၼတ်ႉတ။ ထမ်းၸႂ်ၵေႃႈႁူႉၼႆႉ ဢၼ်ၼႆႉဢွၵ်ႇမႃးတီႈထမ်းၸႂ်ၵေႃႈႁူႉ။ ၵေႃႈၼႂ်းၼႃႇမရူႇပင်ႇ ဢၼတ်ႉတႃႇၼႆႉ ၵွပ်ႈပိူဝ်ႈဝႃႈ ၼၢမ်ႇရုပ်ႈၼၼ်ႉ ဢမ်ႇမၼ်ႈၵိုမ်းလႄႈ မၼ်းပဵၼ်ပဵၼ်လူႉလူႉ သိုပ်ႇပဵၼ်သိုပ်ႇလူႉ ၼႂ်းရုပ်ႈ ၼႂ်းဝိၺ်ႇၺၢၼ်ႇ ၼႂ်းဝေႇတၼႃႇၼၼ်ႉ မၼ်းပဵၼ်ပဵၼ်လူႉလူႉ မၼ်းလႅၵ်ႈလၢႆႈၶၢႆႉယူႇ။ ၵွပ်ႈပိူဝ်ႈဝႃႈ မၼ်းပဵၼ်ပဵၼ်လူႉလူႉ မၼ်းလႅၵ်ႈလႅၵ်ႈလၢႆလၢႆၶၢႆႉယူႇၼၼ်ႉလႄႈ ၸင်ႇလႆႈႁွင်ႉဝႃႈ မၼ်းပဵၼ်တုၵ်ႉၶလူင်။ ပဵၼ်ၵွင်တုၵ်ႉၶလူင် မီးတႄႉ ၸႂ်ႈတႄႉ။ ယွမ်းႁပ်ႉဝႃႈ တုၵ်ႉၶတီႈမၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉ မၼ်းဢမ်ႇဝႃႈလႆႈ မၼ်းဢမ်ႇၸႂ်ႈၶွင်ၵဝ် မၼ်းဢမ်ႇၸႂ်ႈပဵၼ်ၶွင်ၵေႃႉၼႆႉၵေႃႉၼၼ်ႉ မၼ်းဢမ်ႇၸႂ်ႈပဵၼ်မီးၵူၼ်းယိင်းၵူၼ်းၸၢႆး မၼ်းပဵၼ်သၽေႃး ဢၼတ်ႉတသၽေႃး မၼ်းဢမ်ႇၸႂ်ႈၶွင်ၵဝ်။ မၼ်းမိူၼ်ၼင်ႇ ၼႃႇမရူႇပင်ႇ ဢၼတ်ႉတႃႇ ဢသႃႇရၵထေႇၼ ဢမ်ႇမီးလွၼ်ႉမီးၵႅၼ်ႇ မိူၼ်ၼင်ႇတုမ်ၵူၺ်ႈၼၼ်ႉၼႃႇ။ သႃႇရင်ႇ ဝတ ၼိပ်ႉပႃႇၼင်ႇ ၼႆႉ မၼ်းမိူၼ်ၼင်ႇဝူၵ်ႇတီႈဢမ်ႇမီးတႃ သႂ်ႇတၢင်းၼိူဝ်လူင်းတၢင်းတႂ်ႈၼႆႉ ၸွင်ႇတီႈဝႃႈ ၶွင်တီႈဢၼ်မၼ်းပဵၼ်ယဝ်ႉလူႉ ပဵၼ်ယဝ်ႉလူႉ ဢမ်ႇၸႂ်ႈၶွင်ၽႂ် ဢမ်ႇၽွင်းငမ်းလႆႈ ဢမ်ႇၸႂ်ႈတူဝ်ႁဝ်း ဢမ်ႇၸႂ်ႈၸႂ်ႁဝ်း ဢမ်ႇၸႂ်ႈၸဵပ်းႁဝ်းၼၼ်ႉ ႁဝ်းသမ်ႉမႃးပဵၼ်ၶဝ် ဢဝ်ၶွင်ႁဝ်းၵေႃႈပဵၼ်တုၵ်ႉၶ။ ပေႃးႁဝ်းႁူႉဝႃႈ မၼ်းဢမ်ႇၸႂ်ႈၶွင်ႁဝ်းၼႆၵေႃႈ မၼ်းပဵၼ်ဢၼတ်ႉတၼၼ်ႉၼႃႇ။ ပေႃးႁူႉဝႃႈမၼ်းပဵၼ်ဢၼတ်ႉတၵေႃႈ ပွင်ႇဝႃႈ ႁဝ်းႁူႉဝႃႈမၼ်းဢမ်ႇၸႂ်ႈၶွင်ႁဝ်းၼၼ်ႉၼႃႇ ၸင်ႇတေႁွင်ႉပဵၼ်ဢၼတ်ႉတသၽေႃး။ ၼႃႇမရူႇပင်ႇ ဢၼတ်ႉတႃႇ ဢသႃႇရၵထေႇၼ သႃႇရင်ႇ ဝတ ၼိပ်ႉပႃႇၼင်ႇ ၼိပ်ႉပႃႇၼင်ႇ ပရမင်ႇ သုၶင်ႇ။ ႁႃတီႈသုတ်းတီႈယဝ်ႉ ပေႃးႁွင်ႉဝႃႈ ဢသႃႇရၵထေႇၼ သႃႇရင်ႇ ဝတ ၼိပ်ႉပႃႇၼင်ႇ ၼိပ်ႉပႃႇၼင်ႇ ပရမင်ႇ သုၶင်ႇ။ ဢၼ်တီႈသုၶ သိူဝ်းသႃႇၸႂ် တီႈၼၢမ်ႇရုပ်ႈဢမ်ႇမီး မီးၵႃႈၼိပ်ႉပၢၼ်ႇဢၼ်လဵဝ် တီႈၶၼ်ႇထႃႇလပ်းၵႂႃႇ သုတ်းသဵင်ႈႁၢႆၵႂႃႇယဝ်ႉၼႆႉ ပဵၼ်တီႈၼိပ်ႉပၢၼ်ႇ တီႈသုၶ သိူဝ်းသႃႇၸႂ်ၼႆႉ တီႈမၼ်ႈၵိုမ်း တီႈသုၶ တီႈပဵၼ်ဢၼတ်ႉတသၽေႃးၼႆႉ ဢၼ်ၼႆႉပွင်ႇဝႃႈ တီႈႁဝ်းမႃးႁူႉ ႁႂ်ႈပွင်ႇၸႂ်ၼၼ်ႉၼႆၵေႃႈ ဢၼ်ၼႆႉ ႁႂ်ႈႁဝ်းႁူႉ ႁဝ်းပွင်ႇၸႂ်လီလီ ၸွင်ႇတီႈဝႃႈ တီႈႁဝ်းမႃးၼင်ႈလပ်းတႃႁႃယူႇၼၼ်ႉၼႆႉ မၼ်းတေလႆႈႁၼ်ၸဵပ်းၼၼ်ႉၼႃႇ။ ၸဵပ်းၼၼ်ႉ မၼ်းပဵၼ်ၵၢၼ်မၼ်းၼႆႉ ဢၼ်ၼႆႉ ၶဝ်ႈမႃးၼႂ်းပရမတ်ႉ တီႈဢၼ်မၼ်းတူဝ်ထူပ်းတႄႉတႄႉ။ ၸဵပ်းၼႆႉ မၼ်းပဵၼ်ၵၢၼ်မၼ်းၼႆႉ ၵွပ်ႈပိူဝ်ႈသင်လႃႇ ၵွပ်ႈပိူဝ်ႈဝႃႈ မၼ်းလႅၵ်ႈလၢႆႈၶၢႆႉယူႇ မၼ်းမီးထၢတ်ႈလိၼ်ၼမ်ႉလူမ်းၾႆး တီႈသိုပ်ႇပဵၼ်သိုပ်ႇလု။ ဢၼ်ၼႆႉ ႁူႉႁၼ်ထိုင် ၵၢၼ်သိုပ်ႇပဵၼ်သိုပ်ႇလု ၵၢၼ်လႅၵ်ႈလၢႆႈၶၢႆႉ ၼႂ်းရုပ်ႈထၢတ်ႈ ဢၼ်ႁွင်ႉဝႃႈ ထၢတ်ႈလိၼ်ၼမ်ႉလူမ်းၾႆး။ ဢၼ်ၼႆႉ ပေႃးႁၼ်ၸိူင်ႉၼၼ်ယဝ်ႉၸိုင်ၼႆ ႁဝ်းဢမ်ႇဝူၼ်ႉဝႃႈ မၼ်းမီးႁူဝ်မီးၶႃ မီးမိုဝ်းမီးတိၼ် မၼ်းပဵၼ်သၽေႃးမၼ်းတႄႉ မၼ်းပဵၼ်ထၢတ်ႈလိၼ်ၼမ်ႉလူမ်းၾႆးတႄႉ။ ဢၼ်ၼႆႉ မိူၼ်ၼင်ႇႁဝ်းၼင်ႈလပ်းတႃႁႃၼႆႉ ႁဝ်းတေလႆႈႁၼ်ၸဵပ်း။ ၸဵပ်းၼႆႉ မၼ်းပဵၼ်ၵၢၼ်မၼ်း။ ၵၢၼ်မၼ်းၵေႃႈ ပိူဝ်ႈဝႃႈ မၼ်းမီးၸဵပ်းဢၼ်လဵဝ်ၼၼ်ႉၼႃႇ မၼ်းမီးထၢတ်ႈလိၼ်ၼမ်ႉလူမ်းၾႆး ၸွင်ႇတေႁွင်ႉဝႃႈ မၼ်းပဵၼ်ၵၢၼ်မၼ်းယူႇယဝ်ႉ။ မိူၼ်ၼင်ႇႁဝ်းၶီႇၵႃး ၶီႇသဵင်ႈၵႄႇ ၶီႇသင်ၵေႃႈယဝ်ႉ မၼ်းပဵၼ်ၼမ်ႉမၼ်းမၼ်းၵူၺ်းၼင်ႇၵဝ်ႇ။ မၼ်းပဵၼ်တူဝ်ၵႃးမၼ်း မၼ်းပဵၼ်ၼမ်ႉမၼ်းမၼ်းၵူၺ်းၼင်ႇၵဝ်ႇ။ ႁဝ်းတေလႆႈပိုင်ႈဢိင်ၼိူဝ်မၼ်းယူႇ။ ၵူၺ်းၵႃႈ ႁဝ်းတေလႆႈဝႆႉၸႂ် မိူၼ်ၼင်ႇၵူၼ်းၶပ်းလူတ်ႉၶပ်းၵႃးၼၼ်ႉ ၶပ်းၵႂႃႇတၢင်းၼႃႈ။ ၸွင်ႇတေဝႃႈ ဢထိထၢၼ်ႇၼႆႉ ဢယေးယႂ်ႇလမ်ႇလွင်ႈတႄႉတႄႉယူႇ။ သမ်ႇမႃႇဝီႇရိယ တၢင်းႁတ်းႁၢၼ် တၢင်းၶတ်းၸႂ် တၢင်းတင်ႈၸႂ် တၢင်းဢဵၼ်းဢၢၼ်းၶွင်ႁဝ်းၼၼ်ႉ လမ်ႇလွင်ႈလိူဝ်ပိူၼ်ႈၼေႃႈ။ ပေႃးႁဝ်းဢမ်ႇမီးတၢင်းဢဵၼ်းဢၢၼ်းၼႆ ႁဝ်းၵႂႃႇၵေႃႈ ၶႂ်ႈၵိုတ်းၵေႃႈၵိုတ်း ၶႂ်ႈလိုဝ်ႈၵေႃႈလိုဝ်ႈ ၶႂ်ႈၶၢႆႉၵေႃႈၶၢႆႉ ၶႂ်ႈယၢႆႈၵေႃႈယၢႆႈၼႆ ဢၼ်ၼႆႉၵေႃႈ မၼ်းၵေႃႈပဵၼ်ဢၼ်တရၢႆးၶွင် ပိူၼ်ႈႁွင်ႉဝႃႈ ဢဝိၸ်ႉၸႃႇၼႆႉ မၼ်းႁပ်ႉတၢင်းၼႆႉ ႁပ်ႉတပ်ႉတၢင်း တႃႇတေၶဝ်ႈၼိပ်ႉပၢၼ်ႇ။ မိူၼ်ၼင်ႇတၼ်ႇႁႃႇ တၼ်ႇႁႃႇၼႆႉ မိူၼ်ၼင်ႇၸိူၵ်ႈမတ်ႉဝႆႉ ဢမ်ႇႁႂ်ႈၵႂႃႇ ဢမ်ႇႁႂ်ႈႁဝ်းၵႂႃႇတၢင်းၼႃႈ။ ႁဵတ်းႁၢင်ႈသၢင်ႈပွင်ၼႆႉ ႁႂ်ႈလႆႈႁဝ်းတေဢမ်ႇၵႂႃႇတၢင်းၼႃႈၼႆႉ ဢဝ်ၸိူၵ်ႈမတ်ႉဝႆႉ တေဢမ်ႇႁႂ်ႈႁဝ်းတိုဝ်ႉ ႁႂ်ႈႁဝ်းတဵၼ်ႈလႆႈၼႆႉ တၼ်ႇႁႃႇၼႆႉ မၼ်းႁဵတ်းႁၢင်ႈသၢင်ႈပွင်တိၵ်းတိၵ်း။ ဢဝိၸ်ႉၸႃႇႁၼ်ၽိတ်းၼၼ်ႉၵေႃႈ မိူၼ်ၼင်ႇႁႄႉႁပ်ႉတပ်ႉႁဝ်းဝႆႉ ဢမ်ႇၶႂ်ႈႁႂ်ႈႁဝ်းႁၼ်ဝိၸ်ႉၸႃႇၼၼ်ႉၼႃႇ ဢမ်ႇၶႂ်ႈႁႂ်ႈႁဝ်းႁၼ်ဢၼ်တႄႉၼၼ်ႉၼႃႇ ႁႂ်ႈႁဝ်းႁၵ်ႉတူဝ်ႁၵ်ႉၸႂ်ႁဝ်းၼၼ်ႉၼႃႇ ဢၼ်ၼႆႉပဵၼ်ဢဝိၸ်ႉၸႃႇ။ တၼ်ႇႁႃႇ တၼ်ႇႁႃႇသမ်ႉ ၼင်ႇႁိုဝ်လႄႈ ႁဝ်းတေဢမ်ႇဢွၵ်ႇမူၼ်ႉပူၼ်ႉလွတ်ႈၼၼ်ႉၼႆႉ ႁဵတ်းႁၢင်ႈသၢင်ႈပွင်ပၼ်တိၵ်းတိၵ်းၼၼ်ႉၼႃႇ ႁႂ်ႈပဵၼ်လေႃးၽ တေႃးသ မေႃးႁ တၼ်ႇႁႃႇ တၼ်ႇႁႃႇ ၵႂၢမ်းယၢၵ်ႇၶႂ်ႈလႆႈ ၶႂ်ႈပဵၼ် ၶႂ်ႈမီးယူႇတိၵ်းတိၵ်း။ ဢၼ်ၼႆႉ တၼ်ႇႁႃႇလႄႈၼႆႉ ပဵၼ်ၵေႃႉမတ်ႉႁဝ်းဝႆႉ ပဵၼ်ၵေႃႉထူင်ႁဝ်းဝႆႉ မိူဝ်ႈႁဝ်းၵႂႃႇတၢင်းၼႃႈ။ ဢၼ်ၼႆႉ ႁဝ်းယႃႇပေယွမ်းမၼ်းၼႃႇ ၼႂ်းသွင်တူဝ်ၼႆႉ ႁဝ်းတေလႆႈမီးတႃဝိၸႃႇ တႃတေၽုၺ်ႇ သဵၼ်ႈတၢင်းသၢႆတၢင်း သဵၼ်ႈတၢင်းမႂ်ႇ ႁွင်ႉဝႃႈ ၼိပ်ႉပၢၼ်ႇ တီႈသုၶ သိူဝ်းသႃႇၸႂ်ၼၼ်ႉ။ ၵွပ်ႈပိူဝ်ႈ ဢဝိၸႃႇ ႁူမ်ႇႁပ်ႉတပ်ႉ မိုတ်ႈလပ်းသိင်ႇမႃး ၵူႈၽဝၸၢတ်ႈပၢၼ် မႃးၼႂ်းၽဝၸၢတ်ႈပၢၼ်ၼႆႉ သမ်ႉတေပဵၼ်ၸိူင်ႉၼၼ် ထႅင်ႈၼႆႉ မၼ်းၵိုင်ႇတၢၼ်ႇသေဢိတ်းဢႃႈ။ ႁဝ်းတေလႆႈပေႉ ဢဝိၸႃႇတူဝ်ၼႆႉ။ ၵၢၼ်တေပေႉ ဢဝိၸႃႇတူဝ်ၼႆႉၵေႃႈ တေလႆႈတူၺ်းဝိၸႃႇ ႁၼ်ဢၼ်တႄႉ တီႈမၼ်းၵိူတ်ႇၶိုၼ်ႈၼႂ်းတူဝ်ႁဝ်းတႄႉတႄႉ ႁွင်ႉဝႃႈဝိၸႃႇ။ ႁၼ်သၽေႃးထၢတ်ႈလိၼ်ၼမ်ႉလူမ်းၾႆး တီႈဢၼ်မၼ်းလႅၵ်ႈလၢႆႈၶၢႆႉယူႇ ပဵၼ်ပဵၼ်လူႉလူႉယူႇ ၼႂ်းတူဝ်ႁဝ်းၼၼ်ႉ။ ၵူၺ်းၵႃႈ ထုၵ်ႇလီႁူႉ ဢၼ်ၵႂႃႇႁူႉၸၵ်းမၼ်းတႄႉတႄႉ မၼ်းမီးတီႈလႂ်ၼႆႉ ၼႆႉႁွင်ႉဝႃႈ သၢဝ်ႁႃႁဵတ်ႇႁၢၵ်ႈငဝ်ႈ။ ၼၢမ်ႇရုပ်ႈၼႆႉ မၼ်းၵိူတ်ႇၶိုၼ်ႈ ၵွပ်ႈပိူဝ်ႈသင်၊ ၵွပ်ႈပိူဝ်ႈဝႃႈ မၼ်းမီးဝိၺ်ႇၺၢၼ်ႇ ၸင်ႇလႆႈမီးၼၢမ်ႇရုပ်ႈ၊ ၵွပ်ႈပိူဝ်ႈမီးၸႂ်ႁူႉ။ မိူၼ်ၼင်ႇမီးၸိူဝ်ႉၽၼ်း ၸင်ႇလႆႈမီးတူၼ်ႈၶိုၼ်ႈ၊ မိူၼ်ၼင်ႇမီးႁၢၵ်ႈၵေႃႈ တူၼ်ႈမၼ်းၸင်ႇလႆႈယႂ်ႇ ဢထိပ်ႉပႄႇမၼ်း။ ဢၼ်ၼႆႉ မၼ်းႁၼ်ၸိူင်ႉၼၼ်ယဝ်ႉၸိုင်ၼႆႉ ၵူၺ်းၵႃႈ ပေႃးႁဝ်းၶဝ်ႈၵႂႃႇႁၼ်ဝႃႈ ဢၼ်ႁူႉၸဵပ်းၵႅၼ်ႇတူင်ႉတွတ်ႇၼႄးသၢၼ်ႇၼၼ်ႉ ၼၼ်ႉႁွင်ႉဝႃႈ ၼၢမ်ႇထၢတ်ႈ။ မၼ်းဢမ်ႇမီးႁူဝ်ၼေႃႈ၊ မၼ်းဢမ်ႇမီးမိုဝ်းၼေႃႈ၊ မၼ်းဢမ်ႇမီးၶႃၼေႃႈ၊ မၼ်းဢမ်ႇမီးတူဝ်ၼေႃႈ ၼႆ။ ဢၼ်ၼႆႉ ပွင်ႇႁဝ်းႁၼ်တႄႉယဝ်ႉ ပဵၼ်သမ်ႇမႃႇတိတ်ႉထိယဝ်ႉ၊ ထမ်းမီးၵေႃႈႁၼ်ယဝ်ႉ၊ ႁၼ်ဢၼ်တႄႉယဝ်ႉ။ ၵမ်းၼႆႉ ပေႃးႁဝ်းႁၼ်ဢၼ်တႄႉယဝ်ႉၵေႃႈ ပဵၼ်ဝိၸ်ႉၸႃႇ၊ မၼ်းဢမ်ႇပဵၼ်ဢဝိၸ်ႉၸႃႇ။ ၵွပ်ႈပိူဝ်ႈႁဝ်းဢမ်ႇမၵ်းမၼ်ႈဝႃႈ မၼ်းမီးတူဝ်မီးၸႂ်၊ ႁဝ်းဢမ်ႇမၵ်းမၼ်ႈဝႃႈ မၼ်းမီးႁူဝ်မီးၶႃမီးမိုဝ်း ၵေႃႈသမ်ႉ မၼ်းဢမ်ႇမီးတႄႉၼင်ႇၵဝ်ႇ။ မၼ်းၵေႃႈပဵၼ်သၽေႃးထၢတ်ႈလိၼ်ၼမ်ႉလူမ်းၾႆးၵူၺ်း တီႈဢၼ်မၼ်းႁဵတ်းၵၢၼ်ယူႇ။ သင်ဝႃႈ ထၢတ်ႈလိၼ်ၼမ်ႉလူမ်းၾႆးၼႆႉ တႅၵ်ႇၵႂႃႇယဝ်ႉၼႆၵေႃႈ တူဝ်ႁဝ်းၵႂႃႇမူတ်းယဝ်ႉ၊ ၵႂႃႇၵမ်းလဵဝ်ၵၼ်သဵင်ႈသဵင်ႈဢႃႈ။ ၸႂ်ၶၢတ်ႇပုတ်းယဝ်ႉၼႆၵေႃႈ ၵႂႃႇတႄႇၽဝမႂ်ႇထႅင်ႈယဝ်ႉဢႃႈ။ ၸင်ႇလႆႈဝႃႈ ပိုင်ႈဢိင်လိူဝ်သေ ထၢတ်ႈၼမ်ႉလိၼ်လူမ်းၾႆးလႄႈ ႁဝ်းၸင်ႇတေယူႇလႆႈ။ ဢၼ်ၼႆႉ ႁဝ်းၸင်ႇတေၵႂႃႇလႆႈ ပႆလႆႈ လုၵ်ႉလႆႈ မႃးလႆႈ။ ပေႃးမိူဝ်ႈလႂ် ႁဝ်းလုၵ်ႉယၢပ်ႇ ပႆယၢပ်ႇ ၼင်ႈယၢပ်ႇၼႆ ပွင်ႇဝႃႈ သၽေႃးထၢတ်ႈလိၼ်ၼမ်ႉလူမ်းၾႆးႁဝ်းၼႆႉ မၼ်းမၢၼ်ႇ မၼ်းမၢၼ်ႇ။ ပေႃးႁဝ်းယင်းပႆငၢႆႈ ၵႂႃႇငၢႆႈမႃးငၢႆႈ ၵိၼ်ငၢႆႈယူႇၼႆ ဢၼ်ၼႆႉ ပွင်ႇဝႃႈ ထၢတ်ႈလူမ်းမၢၼ်ႇဢႃႈ။ လၵ်ႉၶၼႃႇၵေႃႈ တဵမ်ထူၼ်ႈယူႇ၊ ႁူၵေႃႈလီ တႃၵေႃႈလီ ၶဵဝ်ႈၵေႃႈလီယူႇတႄႉ လၵ်ႉၶၼႃႇတဵမ်ထူၼ်ႈ။ ပေႃးမိူဝ်ႈလႂ် မၼ်းဢမ်ႇလီဢၼ်လႂ်သေဢၼ် မႃးပွင်ႇဝႃႈ ထၢတ်ႈလိၼ်ၼမ်ႉလူမ်းၾႆးႁဝ်း မၢၼ်ႇယဝ်ႉဢႃႈ၊ မၼ်းၶႂ်ႈၵိူင်းယဝ်ႉ။ မိူၼ်ၼင်ႇၶိူင်ႈၸႃႉၵေႃႈ မၼ်းမႃးႁိုင်ယဝ်ႉ၊ မၼ်းၶႂ်ႈၶီႈမဵင်ႇယဝ်ႉ။ မိူၼ်ၼင်ႇလေႃႉဝူဝ်းၵေႃႈ မၼ်းၸႂ်ႉႁိုင်ယဝ်ႉၵေႃႈ လွၼ်ႉမၼ်းၼႆႉ ၶႂ်ႈၵႂႃႇယဝ်ႉဢႃႈ။ ဢဝ်သင်မႃးၵုပ်းမႃးသႂ်ႇၵေႃႈ မၼ်းဢမ်ႇမိူၼ်ၵဝ်ႇဢႃႈ။ မၼ်းပဵၼ်ၸိူင်ႉၼၼ်။ ဢၼ်ၼႆႉ ႁဝ်းပွင်ႇၸႂ်တူဝ်ၼႆႉ၊ ဢၼ်ႁၼ်ၼႆႉပဵၼ်ရုပ်ႈ၊ ဢၼ်ႁူႉၼႆႉပဵၼ်ၼၢမ်ႇ။ ၵႃႈၼႆႉ ႁၼ်ၸဵပ်း ႁူႉဝႃႈၸဵပ်းၼႆႉ မီးတီႈလႂ်ၼႆ ဢၼ်ၼႆႉ ႁွင်ႉဝႃႈ သမ်ႇမႃႇတိတ်ႉထိ၊ တၢင်းႁၼ်ႁဝ်းၼႆႉ ၸိုဝ်ႈၸႂ်ႈ ၸိုဝ်ႈၸႂ်ႈဢႃႈ။ ၵႃႈၼႆႉ သမ်ႇမႃႇသင်ႇၵပ်ႉပ ယွမ်းႁပ်ႉတုၵ်ႉၶၶၢၼ်ၸႂ် တီႈမၼ်းပေႃႇၵိူတ်ႇၶိုၼ်ႈ ဝၢင်းႁႂ်ႈပဵၼ်ဢၼတ်ႉတ သမ်ႇမႃႇသင်ႇၵပ်ႉပ။ ၵွပ်ႈပိူဝ်ႈသင် တေလႆႈယွမ်းႁပ်ႉ တူဝ်တီႈဢၼ်ႁဝ်းႁၵ်ႉၼႃႇ ၸႂ်တီႈဢၼ်ႁဝ်းႁၵ်ႉၼႃႇၼၼ်ႉ မၼ်းပဵၼ်ပဵၼ်လူႉလူႉ မၼ်းလႅၵ်ႈလၢႆႈၶၢႆႉယူႇ ပိုင်ႈဢိင်ဢမ်ႇလႆႈ။ ဢၼ်တီႈႁဝ်းႁၵ်ႉၼႃႇလိူဝ်ပိူၼ်ႈၼၼ်ႉ ၵွပ်ႈပိူဝ်ႈဝႃႈ မၼ်းပိုင်ႈဢိင်လႆႈၼႆ ၸင်ႇလႆႈဝႃႈ ဢေႃႈ မၼ်းပဵၼ်တုၵ်ႉၶ ပဵၼ်တုၵ်ႉၶ။ တုၵ်ႉၶၼႆႉ ဢမ်ႇဢုပ်ႉပိူင်ႇလႆႈ ဢမ်ႇၽွင်းငမ်းလႆႈၼႆ ပဵၼ်ဢၼတ်ႉတသၽေႃး။ ၵွပ်ႈပိူဝ်ႈဝႃႈ တုၵ်ႉၶၼၼ်ႉၵေႃႈ ဢမ်ႇမၼ်ႈၵိုမ်း ၸင်ႇလႆႈဝႃႈ မၼ်းဢမ်ႇဢုပ်ႉပိူင်ႇလႆႈ။ တုၵ်ႉၶၼႆႉ မၼ်းပဵၼ်ၽွၼ်း ပဵၼ်ဢၵျူဝ်းဝႆႉလူး၊ မၼ်းဢမ်ႇၸႂ်ႈပဵၼ်ဢၵျွင်းလူး။ ၸင်ႇလႆႈႁွင်ႉဝႃႈ တုၵ်ႉၶၼႆႉ ဢမ်ႇမၼ်ႈၵိုမ်း။ ၵွပ်ႈပိူဝ်ႈမၼ်းႁူႉႁၼ်ထိုင် မၼ်းဢမ်ႇမၼ်ႈၵိုမ်း၊ ၵွပ်ႈပိူဝ်ႈဝႃႈ ႁဵတ်ႇႁၢၵ်ႈငဝ်ႈ မၼ်းဢမ်ႇမၼ်ႈၵိုမ်း။ မၼ်းတုၵ်ႉၶ မၼ်းႁူႉ ၵွပ်ႈပိူဝ်ႈဝႃႈ တူဝ်ၸႂ်ၼၼ်ႉ လႅၵ်ႈလၢႆႈ၊ ၵွပ်ႈပိူဝ်ႈမၼ်းလႅၵ်ႈလၢႆႈၼႆ မၼ်းၸင်ႇလႆႈႁွင်ႉဝႃႈ မၼ်းပဵၼ်တုၵ်ႉၶ။ ယွမ်းႁပ်ႉတုၵ်ႉၶယဝ်ႉၵေႃႈ ဝၢင်းပဵၼ်ဢၼတ်ႉတၵမ်းလဵဝ်။ တုၵ်ႉၶၼႆႉၵေႃႈ ဢမ်ႇမၼ်ႈၵိုမ်း၊ ဢၼ်ၼႆႉပဵၼ်ၵူၼ်းႁတ်းႁၢၼ်ၼႆႉဢေႃႈ။ ပေႃးႁဝ်းယွမ်းႁပ်ႉတုၵ်ႉၶၼႆႉ ႁွင်ႉဝႃႈ မၵ်ႉၵသဵတ်ႈၸႃႇ တတ်းယူႇတိၵ်းတိၵ်းဢေႃႈ။ မိူၼ်ၼင်ႇ တူၼ်ႈမႆႉတူၼ်ႈၼၼ်ႉၼႆႉၵေႃႈ မိူၼ်ၼင်ႇႁဝ်းၶုတ်းႁၢၵ်ႈမၼ်းတိၵ်းတိၵ်းဢႃႈ။ မိူၼ်ၼင်ႇၸိူဝ်ႉၽၼ်းၼၼ်ႉၼႆႉၵေႃႈ ႁဝ်းၵေႃႈၽဝ်ပႅတ်ႈယဝ်ႉဝႃႈ ဢမ်ႇႁႂ်ႈမၼ်းၵိူတ်ႇထႅင်ႈဢႃႈ။ ၸိူဝ်ႉၽၼ်း ပဵၼ်မဵတ်ႉပဵၼ်သင်ၵေႃႈလီ ပဵၼ်ႁၢၵ်ႈၵေႃႈလီၼႆႉ ႁဝ်းၶုတ်းႁၢၵ်ႈမၼ်းယဝ်ႉဢႃႈ။ ပေႃးႁဝ်းဢမ်ႇယွမ်းႁပ်ႉၼႆၵေႃႈ ပွင်ႇဝႃႈ တၼ်ႇႁႃႇ တၼ်ႇႁႃႇၼႆႉ မၼ်းတေၵိူတ်ႇၶိုၼ်ႈ၊ မၼ်းတေထူင်ႇႁဝ်းဝႆႉ၊ မၼ်းတေမတ်ႉႁဝ်းဝႆႉ၊ ဢမ်ႇႁႂ်ႈႁဝ်းၵႂႃႇ ဢမ်ႇႁႂ်ႈႁဝ်းတဵၼ်ႈလႆႈ။ ဢၼ်ၼႆႉ မၼ်းပဵၼ်ဢၼ်တရၢႆး။ ၵူၺ်းၵႃႈ လၢႆးပေႉမၼ်းၼႆႉၵေႃႈ ႁဝ်းတေလႆႈယွမ်းႁပ်ႉတုၵ်ႉၶ။ ၼင်ႇႁိုဝ်လႄႈ မၼ်းတေဢမ်ႇထူင်ႇႁဝ်း၊ ၼင်ႇႁိုဝ်လႄႈ မၼ်းတေဢမ်ႇမတ်ႉႁဝ်း၊ ၼင်ႇႁိုဝ်လႄႈ မၼ်းတေဢမ်ႇႁတ်ႉႁဝ်းၼၼ်ႉ၊ ၼင်ႇႁိုဝ်လႄႈ မၼ်းတေၵႄႈလိတ်ႈပၼ်ႁဝ်းလႆႈ၊ မၼ်းတေဢမ်ႇထူင်ႇႁဝ်းဝႆႉ။ ၵွပ်ႈပိူဝ်ႈဝႃႈ သတ်ႉတဝႃႇ တင်းမူတ်းတင်းသဵင်ႈၼၼ်ႉၼႆႉ ႁဵတ်းႁႂ်ႈမၼ်းဢွၵ်ႇမူၼ်ႉပူၼ်ႉလွတ်ႈ ၼႂ်းၶွၵ်ႈတၢႆၶွၵ်ႈၵိူတ်ႇၼၼ်ႉ ၵွပ်ႈပိူဝ်ႈဢဝိၸ်ႉၸႃႇ ပဵၼ်ဢၵျွင်းတၢင်းလင်၊ ၵွပ်ႈပိူဝ်ႈတၼ်ႇႁႃႇ တၼ်ႇႁႃႇ ပဵၼ်ဢၵျွင်းပၸ်ႉၸုပၼ်ႇ ႁဵတ်းႁႂ်ႈၵိူတ်ႇၽဝမႂ်ႇ ၼႂ်းဢၼႃႇၵၢတ်ႈတၢင်းၼႃႈ။ သွင်တူဝ်ၼႆႉ တီႈမၼ်းထူင်ႇဝႆႉ ယူႇလၢႆလႄႈ ႁဝ်းတေလႆႈမီးတၢင်းႁၼ်မၢၼ်ႇမႅၼ်ႈၵွၼ်ႇ။ ပေႃးတၢင်းႁၼ်မၢၼ်ႇမႅၼ်ႈယဝ်ႉၼႆ တၢင်းဝူၼ်ႉႁဝ်း ၸင်ႇတေလႆႈမၢၼ်ႇမႅၼ်ႈၸွမ်းၼႆ။ ဢၼ်ၼႆႉ တၢင်းႁၼ်မၢၼ်ႇမႅၼ်ႈၼႆႉ မၼ်းပေႉဢဝိၸ်ႉၸႃႇ ဢၼ်ႁၼ်ၽိတ်း။ ပေႃးႁၼ်မၢၼ်ႇမႅၼ်ႈၼႆၵေႃႈ ပိူၼ်ႈႁွင်ႉဝႃႈ သမ်ႇမႃႇတိတ်ႉထိ တၢင်းႁၼ်ၸိုဝ်ႈၸႂ်ႈ။ သမ်ႉပေႉမိတ်ႉသႃႇတိတ်ႉထိ ဢၼ်တီႈဝႃႈ မၼ်းႁၼ်ဝႃႈ ပဵၼ်ႁူဝ် ပဵၼ်ၶႃ ပဵၼ်မိုဝ်း ပဵၼ်ၼႆႉ ပဵၼ်ၼၼ်ႉ ဢၼ်ၼႆႉႁွင်ႉဝႃႈ မိတ်ႉသႃႇတိတ်ႉထိ။ ၵေႃႈၼႆ ပေႃးႁၼ်ဝႃႈ မၼ်းမီးႁူဝ် မီးၶႃ မီးမိုဝ်း မီးတိၼ် မၼ်းပဵၼ်သၽေႃးထၢတ်ႈလိၼ် ၼမ်ႉ လူမ်း ၾႆး မၼ်းပဵၼ်ရုပ်ႈပဵၼ်ၼၢမ်ႇၵေႃႈ ဢၼ်ၼႆႉႁွင်ႉဝႃႈ သမ်ႇမႃႇတိတ်ႉထိ ပဵၼ်ဝိၸ်ႉၸႃႇ။ ဢၼ်ၼႆႉ မၼ်းတေပိုတ်ႇသဵၼ်ႈတၢင်းသၢႆတၢင်း တီႈဢၼ်မၼ်းပိတ်း။ မိူၼ်ၼင်ႇ ဢဝ်ၶွင်တီႈမၼ်းၶွမ်ႈ ႁႂ်ႈငၢႆၶိုၼ်ႈ၊ ၶဝ်ႈၵႂႃႇတီႈလပ်းသိင်ႇ ပိုတ်ႇႁႂ်ႈမၼ်းႁိူဝ်ႈၶိုၼ်ႈ။ မိူၼ်ၼင်ႇထမ်ႈတီႈမၼ်းလပ်းသိင်ႇ ႁဝ်းၵႂႃႇၸီႉၾႆးႁႂ်ႈမၼ်းႁိူဝ်ႈၶိုၼ်ႈ၊ မိူၼ်ၼင်ႇလိူၼ်လပ်း သမ်ႉပိုတ်ႇၾႆးႁႂ်ႈမၼ်းလႅင်း။ ဢၼ်ၼႆႉ မိူၼ်ၼင်ႇၼၼ်ၼႃႇ။ ဝိၸႃႇၼႆႉ မၢၵ်ႇတႃဝိၸႃႇၼႆႉ မၼ်းပိုတ်ႇသၢႆလႅင်း။ ၵေႃႈၼႆ မၼ်းတေႁၼ်မၢၼ်ႇမႅၼ်ႈၸိုဝ်ႈၸႂ်ႈမႃးယဝ်ႉၼႆ။ ၵေႃႈၼႆ ပေႃးမၼ်းႁၼ်မၢၼ်ႇမႅၼ်ႈၸိုဝ်ႈၸႂ်ႈယဝ်ႉ မၼ်းပေႃးၼင်ႇၵဝ်ႇ မၼ်းသမ်ႉတေလႆႈဝူၼ်ႉမၢၼ်ႇမႅၼ်ႈၸိုဝ်ႈၸႂ်ႈထႅင်ႈၵမ်းၼိုင်ႈ။ ပေႃးႁၼ်ယူႇ သမ်ႉဝူၼ်ႉၵေႃႈဢမ်ႇလႆႈၼင်ႇၵဝ်ႇ။ ဢၼ်ဝူၼ်ႉၼႆႉ ပဵၼ်သမ်ႇမႃႇသင်ႇၵပ်ႉပ ယွမ်းႁပ်ႉတုၵ်ႉၶ တီႈမၼ်းပေႃႇၵိူတ်ႇၶိုၼ်ႈ ဝၢင်းႁႂ်ႈပဵၼ်ဢၼတ်ႉတ။ ၵမ်ႈၼမ်တႄႉ ပေႃးသုၶမႃးတႄႉ ႁဝ်းလီၸူမ်းၼၼ်ႉၼႃႇ။ မၼ်းမႃးၵေႃႈ ႁဝ်းပေႃးၶႂ်ႈယွၼ်းယူႇယဝ်ႉဢႃႈ။ ဢၼ်ဝႃႈယွမ်းႁပ်ႉဝႃႈၼႆတႄႉ ႁဝ်းၶႂ်ႈလႆႈၼႃႇႁဝ်းဢႃႈ။ မၼ်းတၼ်းမႃးၵေႃႈ ႁဝ်းပေႃးၶႂ်ႈလႆႈ ႁဝ်းပေႃးၶႂ်ႈယွၼ်းယူႇယဝ်ႉ။ ဢၼ်သုၶတႄႉ ႁဝ်းဢမ်ႇလူဝ်ႇဝႃႈထိုင်ဢႃႈ။ ၵူၺ်းၵႃႈ ဢၼ်တုၵ်ႉၶၶၢၼ်ၸႂ် ဢၼ်တီႈမၼ်းႁၢဝ်ႈႁႅင်းၶႅၼ်ႇၼႃႇ ဢၼ်ၼႆႉ ပေႃးႁဝ်းယွမ်းႁပ်ႉ ဢၼ်ဝႃႈၼၼ်ႉ မိူၼ်ၼင်ႇၵူၼ်းတီႈဢၼ်ႁဝ်းၸင်းၼႃႇ ၵူၺ်းၵႃႈ ႁဝ်းသမ်ႉပၼ်ၶႂၢင်ႉလႆႈ ပၼ်မဵတ်ႉတႃႇလႆႈ။ သဵင်တီႈဢၼ်ပိူၼ်ႈလႃႇႁဝ်း ႁဝ်းဢမ်ႇၸိူဝ်ႉ ၵူၺ်းၵႃႈ ႁဝ်းသမ်ႉပၼ်မဵတ်ႉတႃႇလႆႈ။ ႁၢင်ႈတီႈဢၼ်ႁဝ်းဢမ်ႇၶႂ်ႈႁၼ်ၼႆႉ ႁဝ်းသမ်ႉၵႃႈၵႃႈတီႈလႆႈပၼ်မဵတ်ႉတႃႇလႆႈ။ ၶွင်တီႈဢၼ်ႁဝ်းဢမ်ႇၸိူၵ်ႈ ဢၼ်ႁဝ်းဢမ်ႇႁၼ် ႁဝ်းဢမ်ႇၶႂ်ႈထွပ်ႇ ႁဝ်းဢမ်ႇၶႂ်ႈဢုပ်ႇၸွမ်းၼၼ်ႉၼႆႉ ႁဝ်းတေလႆႈပၼ်မဵတ်ႉတႃႇၼမ်ၼမ် ႁဝ်းတေလႆႈႁၵ်ႉ ႁဝ်းတေလႆႈပၼ်မဵတ်ႉတႃႇၼမ်ၼမ်ၼႆႉ ဢၼ်ၼႆႉမၼ်းႁဵတ်းယၢပ်ႇ။ ၵူၺ်းၵႃႈ မိူၼ်ၼင်ႇ ဢၼ်ယၢပ်ႇၼႂ်းၼၼ်ႉထႅင်ႈၼႆႉၵေႃႈ မိူၼ်ၼင်ႇႁဝ်းမႃးယွမ်းႁပ်ႉတုၵ်ႉၶ တီႈမၼ်းပေႃႇၵိူတ်ႇၶိုၼ်ႈမႃး ပေႃးလိူဝ်ၸဵပ်း ပေႃးလိူဝ်ၵႅၼ်ႇၼႆႉၵေႃႈ သမ်ႉပေႃးတုၵ်ႉၶယဝ်ႉ သမ်ႉတေလႆႈယွမ်းႁပ်ႉမၼ်းထႅင်ႈ သမ်ႉပၢႆႈဢမ်ႇလႆႈ သမ်ႉတေလႆႈတူၺ်းမၼ်းၼႆႉ ပေႃးလိူဝ်ဢမ်ႇၸိူၵ်ႈယူႇၼႆႉ ဢၼ်ၼႆႉမၼ်းပဵၼ်တိတ်းၵပ်းၸပ်းႁဝ်းမႃး ၼႂ်းၽဝၵူႈၽဝ ၼႂ်းၸၢတ်ႈၵူႈၸၢတ်ႈ။ ဢၼ်ၼႆႉမၼ်းၼိပ်ႉၸႃႇႁဝ်းယူႇသေႇသေႇ ႁဝ်းဢမ်ႇႁူႉမၼ်း။ ဢၼ်ၼႆႉမိူဝ်ႈလဵဝ်ႁဝ်းမႃးႁူႉမၼ်းယဝ်ႉ ႁူႉဝႃႈမၼ်းဢမ်ႇမၼ်ႈၵိုမ်း တုၵ်ႉၶၼၼ်ႉ။ ၵွပ်ႈပိူဝ်ႈဝႃႈ ႁဝ်းႁူႉဝႃႈမၼ်းမၼ်ႈၵိုမ်းၼၼ်ႉၼႃႇ ႁဝ်းထၢင်ႇဝႃႈမၼ်းမၼ်ႈၵိုမ်းၼၼ်ႉၼႃႇ။ ပေႃးဝႃႈႁဝ်းထၢင်ႇဝႃႈမၼ်းမၼ်ႈၵိုမ်းၵေႃႈ ပဵၼ်ၵဝ်တိၵ်းတိၵ်းၼၼ်ႉၼႃႇ။ ၽြႃးပဵၼ်ၸဝ်ႈသမ်ႉဝႃႈမၼ်းမၼ်ႈၵိုမ်း ႁဝ်းသမ်ႉဝႃႈမၼ်းမၼ်ႈၵိုမ်းၼႆၵေႃႈ မၼ်းပဵၼ်ၵဝ်တိၵ်းတိၵ်းၼၼ်ႉၼႃႇ။ ဢၼ်ၼႆႉ ယွမ်းႁပ်ႉတုၵ်ႉၶတူဝ်ၼႆႉ ပဵၼ်ၵူၼ်းႁတ်းတႄႉတႄႉ ႁွင်ႉဝႃႈပဵၼ်မၵ်ႉၵသဵတ်ႈၸႃႇ ပဵၼ်သဵၼ်ႈတၢင်းသၢႆတၢင်း သဵၼ်ႈတၢင်းၵၢင် တႃႇတေၶဝ်ႈၸူးမၵ်ႉၽူဝ်ႇၼိပ်ႉပၢၼ်ႇ။ ဢၼ်တီႈႁဝ်းယွမ်းႁပ်ႉတုၵ်ႉၶ ဝၢင်းပဵၼ်ဢၼတ်ႉတၼႆႉ မၼ်းပဵၼ်ၶိူင်ႈတႃႇတေတတ်း တၼ်ႇႁႃႇ တၼ်ႇႁႃႇ ပုတ်းတူၵ်းၶၢတ်ႇၵႂႃႇလႄႈ မၼ်းတေဢမ်ႇမီးတၼ်ႇႁႃႇ ဢၼ်တီႈမၼ်းမတ်ႉႁဝ်း တီႈမၼ်းထူင်ႇႁဝ်း တီႈမၼ်းႁတ်ႉႁဝ်း ထူင်ႇႁဝ်းဝႆႉ တေဢမ်ႇႁႂ်ႈႁဝ်းၵႂႃႇတၢင်းၼႃႈၼၼ်ႉ။ ဢၼ်ၼႆႉပဵၼ်လၢႆးပေႉတၼ်ႇႁႃႇ ၼႆႉႁွင်ႉဝႃႈ သမ်ႇမႃႇသင်ႇၵပ်ႉပ တၢင်းဝူၼ်ႉၸိုဝ်ႈၸႂ်ႈမၢၼ်ႇမႅၼ်ႈ။ ပေႃးဢမ်ႇပဵၼ်ၸိူင်ႉၼၼ်ၸိုင်ၼႆႉ ပေႃးပဵၼ်မိတ်ႉသႃႇတိတ်ႉထိ ႁၼ်ဝႃႈပဵၼ်တူဝ်ၵဝ်ၸႂ်ၵဝ် တၢင်းဝူၼ်ႉၵေႃႈဝူၼ်ႉၽိတ်းၵႂႃႇ မိတ်ႉသႃႇသင်ႇၵပ်ႉပ ပိုတ်ႇဢဝ် ၶၢႆႉယၢႆႉလႄႈ ပၢႆႈလႄႈ ၼိုင်လႄႈ ၽိုၼ်းလႄႈ မွင်းၶိင်ႇ မွင်းၶၢဝ်း မွင်းယၢမ်း မွင်းဝေးလႃး မွင်းၵႂႃႇၵူႈၸိူဝ်ႉၵူႈလွင်ႈၼၼ်ႉၼႃႇ။ ၵွပ်ႈပိူဝ်ႈသင်လႃႇ ႁႂ်ႈမွင်းၼႆႉ ၵွပ်ႈပိူဝ်ႈတၼ်ႇႁႃႇ တၼ်ႇႁႃႇ ႁဵတ်းႁၢင်ႈသၢင်ႈပွင် မၼ်းတိတ်းဢၼ်သုၶယူႇသေႇသေႇ။ ပေႃးဝႃႈမၼ်းမႃးတုၵ်ႉၶ မၼ်းၸိူၵ်ႈၼႆႉ ဢၼ်ၼႆႉ မၼ်းၽုၵ်ႇ မၼ်းမတ်ႉ မၼ်းၸၼ် မၼ်းထူင်ႇဢဝ်ဝႆႉ။ ဢၼ်ၼႆႉ ႁဝ်းပွင်ႇၸႂ်ၵၼ်ၼႆႉ သွင်တူဝ်ၼႆႉၵေႃႈ မၼ်း ပေႃးႁဝ်းဢဝ်တၢင်းဝူၼ်ႉ ႁဝ်းဝူၼ်ႉၵႂႃႇၵေႃႈ မၼ်းၵႂၢင်ႈၶႂၢင်ၼႃႇ။ ၵူၺ်းၵႃႈ ပေႃးမႃးယေႃးၵႅပ်ႈတႄႉတႄႉၵေႃႈ တၼ်ႇႁႃႇ တၼ်ႇႁႃႇၼႆႉ ပဵၼ်မိတ်ႉသႃႇသင်ႇၵပ်ႉပ၊ ဢဝိၸ်ႉၸႃႇၼႆႉ ပဵၼ်မိတ်ႉသႃႇတိတ်ႉထိ၊ ဝိၸ်ႉၸႃႇၼႆႉ ပဵၼ်သမ်ႇမႃႇတိတ်ႉထိ။ ဢၼ်ယွမ်းႁပ်ႉတုၵ်ႉၶ ႁွင်ႉဝႃႈ တၢင်းႁၼ် တၢင်းဝူၼ်ႉၸိုဝ်ႈၸႂ်ႈ ဝူၼ်ႉဝႃႈတုၵ်ႉၶပဵၼ်ဢၼတ်ႉတၼၼ်ႉ ၼၼ်ႉပဵၼ်ပိၺ်ႇၺႃႇသမ်ႇမႃႇသင်ႇၵပ်ႉပ။ ၼႆႉ မၼ်းပဵၼ်ၶွင်ၵူႈၵၼ်ၼႃႇ ၵူႈလီလႄႈၵူႈႁၢႆႉဢႃႈ။ ဢၼ်ၼႆႉ ပေႃးႁဝ်းမႃးႁဵတ်းယူႇၵူႈလီၼႆႉ ႁွင်ႉဝႃႈႁဝ်းႁဵတ်းႁဵတ်ႇႁၢၵ်ႈငဝ်ႈ ဢၵျွင်းသုၶ တီႈႁဝ်းယွမ်းႁပ်ႉတုၵ်ႉၶၼႃႇ။ ယူႇလၢႆလႄႈ ၶွင်လီၼႆႉ မၼ်းမီးတီႈတုၵ်ႉၶၼၼ်ႉ ႁဝ်းသမ်ႉၵူဝ်မၼ်းၼၼ်ႉၼႃႇ ႁဝ်းသမ်ႉပၢႆႈယူႇတီႈၼၼ်ႉၼႃႇ။ ၶွင်လီၼႆႉ မၼ်းမီးတီႈၼၼ်ႉၼႃႇ ႁဝ်းသမ်ႉၵူဝ် ႁဝ်းသမ်ႉထၢင်ႇဝႃႈ မၼ်းပဵၼ်ၽီ ပဵၼ်ၽိူဝ်ႉ ပဵၼ်ၽဵတ်ႇ ႁဝ်းသမ်ႉလႅၼ်ႈပၢႆႈမၼ်း မၼ်းၵေႃႈသမ်ႉၸွမ်းၵူၼ်ႈႁဝ်းယူႇတိၵ်းတိၵ်းၼၼ်ႉၼႃႇ။ ၶွင်သုၶသိူဝ်းသႃႇၸႂ် ႁဝ်းသမ်ႉယုမ်ႇယမ်ဝႃႈ မၼ်းပဵၼ်ၶွင်လီ မၼ်းႁဵတ်းႁႂ်ႈႁဝ်းၵႂႃႇၼိပ်ႉပၢၼ်ႇ မၼ်းႁဵတ်းႁႂ်ႈႁဝ်းပဵၼ်ၵူၼ်းလီၽီလီၼႆႉ ႁဝ်းသမ်ႉၸွမ်းႁႃမၼ်း။ မၼ်းယူႇတီႈလႂ်ၵေႃႈ ၸွမ်းႁႃမၼ်း ၸွမ်းသိုဝ်ႉ ၸွမ်းၶေႃ ၸွမ်းယွၼ်းၼႃႇ။ တီႈလႂ်ပိူၼ်ႈဝႃႈလီၵေႃႈ ၸွမ်းၵႂႃႇမူတ်းမူတ်း။ တီႈတႄႉ မၼ်းၸမ်တၢႆယူႇတိၵ်းတိၵ်း တြႃးမၼ်းတိတ်းတူဝ်မၼ်းယူႇ မၼ်းဢမ်ႇႁၼ်ၼၼ်ႉၼႃႇ။ မိူၼ်ၼင်ႇငဝ်းတိတ်းတူဝ်မၼ်း မၼ်းဢမ်ႇႁၼ်ၼႃႇ။ ၵေႃႈၼႆ ပေႃးမၼ်းႁၼ်မႃးယဝ်ႉၵေႃႈ ပဵၼ်ဝိၸႃႇ ယူႇတီႈလႂ်ၵေႃႈ ပဵၼ်ထမ်းမူတ်းမူတ်း။ ဢမ်ႇလူဝ်ႇလႅၼ်ႈၵႂႃႇတၢင်းၼႆႉ ဢမ်ႇလူဝ်ႇလႅၼ်ႈၵႂႃႇတၢင်းၼၼ်ႉ ဢမ်ႇလူဝ်ႇသဵင်ႈငိုၼ်းသဵင်ႈတွင်း။ ထမ်းၼႆႉ မၼ်းမီးၼႂ်းတူဝ်ၼႂ်းၸႂ်ၵူၺ်းၼင်ႇၵဝ်ႇ။ ၵူၺ်းၵႃႈ ႁဝ်းဢမ်ႇႁူႉၼၼ်ႉၼႃႇ ႁဝ်းသမ်ႉထၢင်ႇဝႃႈ မၼ်းပဵၼ်ၽီ မၼ်းပဵၼ်ၽိူဝ်ႉ မၼ်းပဵၼ်ၽဵတ်ႇ ႁဝ်းသမ်ႉၵူဝ်ၽီႁဝ်းၶိုၼ်း ၵူဝ်ၽဵတ်ႇႁဝ်းၶိုၼ်းၼၼ်ႉၼႃႇ။ တီႈတႄႉ ၶွင်လီမၼ်းသမ်ႉမီးၼႂ်းတူဝ်ႁဝ်း ႁဝ်းသမ်ႉၵူဝ်မၼ်းၶိုၼ်း။ ဢၼ်ၼႆႉ ပေႃးႁဝ်းမႃးႁၼ်ၼႆၵေႃႈ ႁဝ်းယႃႇပေၵူဝ် တုၵ်ႉၶၸဵပ်းၼၼ်ႉ။ ႁဝ်းတေလႆႈဝႆႉၸႂ်ႁတ်းႁၢၼ်ၼႆလႄႈ တူၺ်းၶဝ်ႈၵႂႃႇတိၵ်းတိၵ်း။ တုၵ်ႉၶၼႆႉ မၼ်းဢမ်ႇမၼ်ႈၵိုမ်းဢႃႈ။ မၼ်းမိူၼ်လွၵ်ႇၾႆးၶိုၼ်ႈတွင်ႉၾႃႉၼၼ်ႉၼႃႇ တုၵ်ႉၶၼၼ်ႉ။ ပေႃးဝႃႈယၢမ်းမၼ်းသုတ်းၵေႃႈ တူၵ်းယူႇၼင်ႇၵဝ်ႇ။ မိူၼ်ၼင်ႇႁဝ်းၶီႇႁိူဝ်းမိၼ်ၼၼ်ႉၼႃႇ မၼ်းၶိုၼ်ႈၵႂႃႇ မၼ်းသုင်သုတ်းယဝ်ႉၵေႃႈ မၼ်းၵေႃႈသမ်ႉၽဵင်ႇၵႂႃႇၼင်ႇၵဝ်ႇ။ မီးတႄႉဢၼ်ၼၼ်ႉ တုၵ်ႉၶၼႆႉ မၼ်းမၼ်ႈၵိုမ်း။ ပေႃးႁဝ်းႁၼ်ထိုင်တူဝ်ၼႆႉၵေႃႈ ႁဝ်းၵေႃႈလီယုမ်ႇ ႁဝ်းၵေႃႈလီႁတ်းႁတ်း တေမီးသမ်ႇမႃႇတိတ်ႉထိ ႁၼ်မၢၼ်ႇမႅၼ်ႈၸိုဝ်ႈၸႂ်ႈ သမ်ႇမႃႇသင်ႇၵပ်ႉပ ဝူၼ်ႉမၢၼ်ႇမႅၼ်ႈၸိုဝ်ႈၸႂ်ႈ ႁဝ်းၵေႃႈတေလႆႈဢၼ်မၢၼ်ႇမႅၼ်ႈၸိုဝ်ႈၸႂ်ႈၼႆႉ ႁႃဢၼ်တႄႉ လႆႈဢၼ်တႄႉ ပဵၼ်ဢၼ်တႄႉ ထိုင်ဢၼ်တႄႉ တၢင်းဢုပ်ႇ တၢင်းလၢတ်ႈ တၢင်းၸႃၵေႃႈ ပဵၼ်ဢၼ်တႄႉ မၼ်းပဵၼ်ဢၼ်ပွမ်။ ပေႃးႁႃဢၼ်ဢမ်ႇတႄႉ လႆႈဢၼ်ဢမ်ႇတႄႉ ပဵၼ်ဢၼ်ဢမ်ႇတႄႉ တၢင်းဢုပ်ႇ တၢင်းလၢတ်ႈ တၢင်းၸႃႁဝ်းၵေႃႈ ပဵၼ်ဢၼ်ဢမ်ႇတႄႉ ပဵၼ်ဢတုၵႂႃႇသဵင်ႈသဵင်ႈႁဝ်း။ ပေႃးႁဝ်းၶႂ်ႈပဵၼ်ဢၼ်တႄႉ ႁဝ်းၶႂ်ႈပဵၼ်ၵူၼ်းတႄႉၼႆၵေႃႈ ႁဝ်းၵေႃႈလူဝ်ႇႁႃဢၼ်တႄႉ ႁၼ်ဢၼ်တႄႉ လႆႈဢၼ်တႄႉ ပဵၼ်ဢၼ်တႄႉ တၢင်းဢုပ်ႇ တၢင်းလၢတ်ႈ တၢင်းၸႃၵေႃႈ ပဵၼ်ဢၼ်တႄႉၼႆ ႁဝ်းတေလႆႈဢၼ်ၼၼ်ႉ ႁဝ်းတေပဵၼ်လုၵ်ႈၽြႃးပဵၼ်ၸဝ်ႈ။ ႁဝ်းၵူႈၵေႃႉၵူႈၵူၼ်းၼႆ ဝႆႉၸႂ်ယၢဝ်းယၢဝ်း ဝႆႉၸႂ်ႁတ်းႁတ်းႁၢၼ်ႁၢၼ် ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း ႁၼ်ဝူၼ်ႉဝူၼ်ႉ ႁၼ်ႁႂ်ႈမၼ်းၽဵင်ႇပဵင်းၵၼ်ၵႂႃႇ။ ႁၼ်တုၵ်ႉၶ ဝူၼ်ႉတုၵ်ႉၶပဵၼ်ဢၼတ်ႉတ ႁၼ်ၸဵပ်း ဝူၼ်ႉၸဵပ်းပဵၼ်ဢၼတ်ႉတ။ ႁဝ်းၵူႈၵေႃႉၵူႈၵူၼ်းၼႆ ႁႂ်ႈၸဵပ်းၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ၊ ႁႂ်ႈတုၵ်ႉၶၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ၊ ႁႂ်ႈဢႃႇသဝၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ ၼႆၵေႃႈ ဝူၼ်ႉတူၺ်း ဢမ်ႇလူင်ဢမ်ႇလိုမ်း သၽေႃးဢၼတ်ႉတ။ ဝူၼ်ႉၵႂႃႇလွႆးလွႆး ယႃႇလူင်ယႃႇလိုမ်းဢၼတ်ႉတ။